မိူဝ်ႈၼႆႉ ၶဝ်ႈပဵၼ်မိုဝ်ႉၵေႃႈယင်းတၼ်း ဝၼ်းၵေႃႈဝႆႈဝၼ်းႁူင်ဢႃႈ ဝၼ်းၵေႃႈဝၼ်းလူင် ဝၼ်းတေၸႃႉတင်ႈ ဝၼ်းထူးဝၼ်းထူၺ်ႇ ဝၼ်းတၼင်းၼူၺ်ႇ ဝႃႈမိူဝ်ႈၼႆႉတႄႉ ဝၼ်းတေၸႃႉပရမႃႉႁေႃးပၼ်တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းႁႃးၶႃႈတၵႃႇ ပႆႇမိူဝ်းၼိပ်ႉပၢၼ်ႇ ၵျၢၼ်ႇဝႆႉၼႂ်းလေႃးၵသင်ႇၶႃႇရၼႆႉတႄႉ ႁဝ်းၸင်ႇထူပ်းၺႃးၵၼ်ယဝ်ႉၼေႃႈ။ မုၼ်ၵေႃႈပၼ် ၽၼ်ၵေႃႈလီဢႃႈ။ ပီၼႆႉ ႁဝ်းႁႃးၶႃႈတၵႃႇ ၸွင်ႇဝႃႈ ယူႇလီၵိၼ်ဝၢၼ် ပဵၼ်ပၢင် ပဵၼ်ၵၢၼ်ပၢင်ၵွႆး ထွမ်ႇတြႃး ႁေႃးတြႃးလႄႈ ထုၵ်ႇလႆႈၺႃးၵၼ်ၼေႃႈ။ ၵွႆးၵႃႈ တြႃးတေႃႇၽြႃးပဵၼ်ၸဝ်ႈၼႆႉ မီးမႃးလၢႆႁူဝ်လၢႆတွႆႇ လၢႆပုၵ်ႈလၢႆၵျၢမ်းၼႃႇ။ တၵႃႇမႃးၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် ဢၼ်တၵႃႇၶဝ်မႃးပွႆး ၼႆႉ တၵႃႇၶဝ်မႃးပွႆး လွႆးလွႆး ဢွၼ်ၵၼ်ထွမ်ႇလွႆးလွႆး ထွမ်ႇလီလီ မႄးသီႁူသီၸႂ် ၽႂ်မၼ်းၵူႈၵေႃႉ ယႃႇပေၶျေႃႉၵၼ်တၢင်းလီၼၼ်ႉသေၵမ်း။ ဢၼ်တၵႃႇႁဝ်းၶဝ်မႃးပွႆး ပွႆးဢီႈသင် မုၼ်ၸဝ်ႈပွႆးႁေႃးတြႃး ဢမ်ႇၸႂ်ႈၼႃႇ။ မၼ်းၸဝ်ႈႁေႃးတြႃးၼႃႇ မၼ်းပဵၼ်တွႆးႁေႃးၼႄၵူၼ်း ဝႃႈၼႆ။ မဵဝ်းပွႆးတြႃးႁေႃးဢႃႈ မိူဝ်ႈၼႆႉ ပွႆးႁေႃးတြႃး တြႃးတေထွမ်ႇဢမ်ႇၸႂ်ႈ၊ မဵဝ်းတြႃးတေႁေႃးၼႄၵူၼ်းယဝ်ႉ မိူဝ်ႈၼႆႉ ပွႆးႁေႃးၵူၼ်း ဝႃႈၼႆၼႃႇ။ ၵူၼ်းႁဝ်း ၵူၼ်းၸိူင်ႉႁိုဝ် ၵူၼ်းတႃႇၼ ၵူၼ်းသီႇလ ၼႆ ၵူၼ်းၵုသူဝ်ႇ ၼႆ မၼ်းပဵၼ်ပွႆးတြႃးတေႁေႃးၼႄၵူၼ်း ဝႃႈမိူဝ်ႈၼႆႉ။ မၼ်းၸႂ်ႈပွႆးႁေႃးတြႃး မၼ်းၸႂ်ႈပွႆးႁေႃးၵူၼ်း ဝႃႈမိူဝ်ႈၼႆႉတႄႉ။ ႁေႃးၼႄၵူၼ်းႁဝ်း ႁႂ်ႈပေႃးၵိၼ် ႁႂ်ႈပေႃးႁူႉၵိၼ်ႁူႉလူႇ ႁႂ်ႈပေႃးႁူႉယူႇလူၺ်ႈ ၵၢၼ်လီၵွင်းမူးၵုသူဝ်ႇ ႁႂ်ႈပေႃးလူႇပႅတ်ႈၵၢၼ်ဢၵုသူဝ်ႇတြႃးၼၼ်ႉ ဝႃႈၼႆၼႃႇ။ ၸင်ႇဝႃႈပဵၼ်ပွႆးႁေႃးတြႃးယဝ်ႉ ပွႆးတြႃးႁေႃး မိူဝ်ႈၼႆႉပဵၼ်ပွႆးတြႃးႁေႃး။ တၵႃႇၶဝ်ဢဝ်သႂ်ႇၸႂ်သႂ်ႇၶေႃး ဝႆႉႁင်းၽႂ်ႁင်းမၼ်း ယႃႇပေထွမ်ႇလွၼ်ၵၼ် ယႃႇပေထွမ်ႇမျၢတ်ႈ ႁႂ်ႈထွမ်ႇလွႆးလွႆး ယႃႇပေပႅတ်ႈၼမ် ႁႂ်ႈပႅတ်ႈၵီႈၵီႈ။ တီႈပႅတ်ႈၵီႈမၼ်းၵေႃႈ မီးတီႈႁဝ်းလိုမ်းၼၼ်ႉၵွႆးဝႃႈ။ ပေႃးထုၵ်ႇဢဝ်ၵေႃႈ ဢဝ်လီလီၼႃႇ။ တြႃးၼႆႉ ပိူၼ်ႈဢဝ်သင်ႁဵတ်းတၵႃႇၶဝ်ဝႃႈ ၵမ်းၼႆႉ တြႃးၼႆႉ မီးၵႃႈလႂ်တႄႉ ပေႃးႁူႉၸၵ်း ပေႃႈမႄႈပႃးၼိုင်ႈ ပေႃးၼႆၸႂ်ႈဢႃႈ မၼ်း တေႃႇၶဝ်ႁူႉၸၵ်းၼႆ ၵမ်ႈၽွင်ႈဝႃႈ ႁူႉၸၵ်း သူပဵၼ်လုၵ်ႈၽႂ် ၵဝ်ပဵၼ်လုၵ်ႈၶိင်းၸၢင်း ၵဝ်ပဵၼ်လုၵ်ႈၼၢႆးၼၢင်း ၵဝ်ပဵၼ်လုၵ်ႈၼၢႆးၸိုၼ်ႈ ၵဝ်ပဵၼ်လုၵ်ႈၶမ်းလႅင် ၵဝ်ပဵၼ်လုၵ်ႈၶိင်းသႅင် ၸႂ်ႈ ဢၼ်ၸႂ်ႈတႄႉ ၸႂ်ပႆႇပဵၼ်ၶႅပ်း ၸႂ်ၽႅပ်ႉၽႅပ်ႉၽႅပ်ႉပႆလူး ပေႃးပႆႇႁူႉၸၵ်းလီလီ ႁႂ်ႈႁူႉၸၵ်းလီလီ ၸိူင်ႉႁိုဝ်လႃႇ။ ဢေႃႈ ၵဝ်ပဵၼ်ၵူၼ်းမႃးၸၢတ်ႈၼႆႉ မိူဝ်ႈမႄႈၵဝ်တိုၵ်ႉပႃးဝႆႉ မီးယူႇၼႂ်းတွင်ႉ ဢဝ်လွင်ႈၵွင်ႉၼွၼ်းယူႇၼႂ်းပုမ် ၼၵ်းၼႃပႃးပၢၼ် မႄႈၵဝ်ပႃးၶဝ်ႈဝၢၼ်ႈဢွၵ်ႇဝၢၼ်ႈ ပႃးလုၵ်ႈပႃးၼွၼ်း ပႃးၶွၼ်းပႃးၵႂႃႇ ပႃးပႆပႃးဢႆပႃးလၢတ်ႈ တုၵ်ႉၶဢုပၢတ်ႈၼႃႈတၢင်းဝွင်ႈၵၢင်တၢင်း ဢဝ်လိူၼ်ၼိုင်ႈတေႃႇ 10 လိူၼ် ၼႆႉၵဝ်တေၵိူတ်ႇဝၼ်းလႂ် မႄႈၵဝ်သမ်ႉပေႃး ၸႂ်ၸပ်းၸႂ်ပဵၼ် တွင်ႉမၼ်းၵႅၼ်ႇမိူဝ်ႈလႂ်ၵေႃႈ ၶႄႉတေၵိူတ်ႇႁိုဝ် သမ်ႉပေႃးမႆႈၸႂ်ယူႇသေႇသေႇ ၼႆသေယဝ်ႉၵေႃႈ သမ်ႉပႃးၵႂႃႇတၢင်းႁွင်ႇတၢင်းၸၢၼ်း ၵဝ်ယူႇၼႂ်းတွင်ႉမႃး မႄႈၵဝ် မႄႈၵဝ်ၵေႃႈ ပိူၼ်ႈႁွင်ႉဝႃႈမႄႈမၢၼ်ႈ ၸူဝ်ႈၵဝ်ပႆႇၵိူတ်ႇၼႆႉ မႄႈၵဝ်ပႃးလုၵ်ႈပႃးၼွၼ်း တုၵ်ႉၶၶၢၼ်ၸႂ် ၵူႈလွင်ႈလွင်ႈယဝ်ႉ ထိုင်ၵဝ်ၵိူတ်ႇဢွၵ်ႇမႃးယဝ်ႉ ၵမ်းၼႆႉ ပေႃးဝႃႈတႅၵ်ႇပဵၼ်ၵူၼ်းမႃးယဝ်ႉ မႄႈၵဝ်ၵေႃႈ ဢဝ်ၼမ်ႉၼူမ်းမူၼ်းသွမ်ႈပၼ် ၼႃႇ သွမ်ႈပၼ် ၼင်ႇႁိုဝ်ပေႃးၸဵဝ်းယႂ်ႇမႃးၵႃႈသုင်ယဝ်ႉ။ မႄႈၵဝ်ၵေႃႈ သွၼ်တႄႉတႄႉယဝ်ႉ သွၼ်လၢတ်ႈသွၼ်ၸႃ သမ်ႉပေႃးသွၼ်ၵႂႃႇသွၼ်ပႆ ၵူႈလွင်ႈလွင်ႈယဝ်ႉ။ တီႈမိူဝ်ႈတႄႇၸႃႉ ၵေႃႈ ၵိုင်ႇၵၢင်ႇ ၸၢင်ႈၽၢမ်ႇၸၢင်ႈၵၢၼ်း ၸၢင်ႈၵၢၼ်း ၸၢင်ႈၽၢမ်ႇၸၢင်ႈၵၢၼ်း ၶိုင်ၼၼ်ႉမႃး ၸၢင်ႈၼင်ႈ သႂ်ႇသႂ်ႇမႃး ၸၢင်ႈယၢင်ႈၸၢင်ႈပႆ ႁဵတ်းၼႆ တဵၵ်းတဵၵ်း တေႃႇပေႃးပဵၼ်ၵူၼ်းမႃး ၵူၼ်းႁတ်းၵူၼ်းႁၢႆး မေႃလဵင်ႉၵႂၢႆးလဵင်ႉဝူဝ်း မေႃၶႂ်ႈလႆႈၶူဝ်းလႆႈငိုၼ်းလႆႈၶမ်းမႃး သမ်ႉပေႃးထိုင်ပဵၼ်မၢဝ်ႇ သမ်ႉပေႃးထိုင်ပဵၼ်သၢဝ် သမ်ႉပေႃးထိုင်ဢဝ်ၵၼ်ၼႆ။ ဢေႃႈ ၵုင်ႇၶႃႈၵျေးၸူး ပေႃႈမႄႈၼႆႉ ယႂ်ႇႁွႆး ပေႃႈၵဝ်ၵေႃႈ ႁႃမႃး မႄႈၵဝ်ၵေႃႈ လူမ်လႃး သမ်ႉပေႃးဢမ်ႇပၼ်တၢႆႁွႆး သမ်ႉပေႃးဢမ်ႇပၼ်တၢႆႁွႆး။ ဢမ်ႇၸႂ်ႈဝႃႈ ၵိူတ်ႇလၢႆလၢႆပုၵ်ႉလႄႈ မႄႈၵဝ်လုၵ်ႉၵႂႃႇ ၵဝ်ၵေႃႈလုၵ်ႉလႅၼ်ႈႁႂ်ႈ ဢမ်ႇၸႂ်ႈႁွႆး။ ၵဝ်ပဵၼ်ၵူၼ်း ဢူႈမႄႈၵဝ်လူမ်လႃး ယၢပ်ႇတၢၼ်ႇၼႆႉႁွႆး ယၢပ်ႇတၢၼ်ႇၼႆႉ။ ၵဝ်ၼႆႉ ဢမ်ႇတၢၼ်ႇႁၢႆႉတေႃႇပေႃႈမႄႈၵဝ်ဢေႈ၊ ၵဝ်ၼႆႉ ဢမ်ႇတၢၼ်ႇႁၢႆႉတေႃႇပေႃႈမႄႈ၊ ၵဝ်ၼႆႉ တၢၼ်ႇၸႂ်ယဵၼ်ၸႂ်ငႄႈ။ မႄႈၵဝ်ဝႃႈၵေႃႈ လူဝ်ႇသူႈ၊ ဢူႈၵဝ်ဝႃႈၵေႃႈ လူဝ်ႇထွမ်ႇ။ ၵဝ်တေဢမ်ႇဢဝ်ၸႂ်သွမ်ႇတေႃႇပေႃႈမႄႈၵဝ်၊ ၵဝ်တေဢမ်ႇဢဝ်ၸႂ်ႁၢႆႉၵဝ်တေႃႇပေႃႈမႄႈၵဝ်၊ ၵဝ်တေဢမ်ႇဢဝ်တၢင်းၵွင်ႉတၢင်းလႃႇ တၢင်းဢႃႇၵႃႇၼႆႉ တၢင်းဢႃႇၵႃႇၵဝ်ၼႆႉ တေဢမ်ႇဢဝ်ပူၼ်ႉပေႃႈပူၼ်ႉမႄႈၵဝ်ဢေႈ။ ပေႃးဝႃႈၼႆၸိုင် ပဵၼ်ၵူၼ်းႁူႉၸၵ်း ပဵၼ်ၵူၼ်းႁူႉၸၵ်းဢေႃႈၼေႃႈ။ ၵမ်ႈၽွင်ႈၼႆႉ မၼ်းႁူႉၸၵ်းဢေႃႈၼႃႇ။ တီႈလႄႈဝႃႈ ၵူၼ်းႁူႉၸၵ်းမီးမႃးၼႃႇ။ မိူဝ်ႈလဵၵ်ႉတႄႉ မႄႈတၼ်းဝႃႈ လုၵ်ႈၵဝ် လုၵ်ႈၵဝ် ဝႃႈၼႆ။ ယႂ်ႇမႃးၵႃႈသုင်မႃး မေႃၵႂႃႇမေႃပႆ မေႃဢၢႆမေႃလၢတ်ႈ လႃႇထၢတ်ႈလႃႇတွၵ်ႇလႃႇတမ် ပေႃးၸႂ်လမ်မႃး ထၢမ်ပေႃႈဢူႈၵေႃႈမီး ထၢမ်ပေႃႈမႄႈၵေႃႈမီး။ ငရၢႆးၵေႃႈ သမ်ႉပၢႆဢမ်ႇၵူဝ် ထၢမ်လဝ်ႈၵွၵ်းႁူဝ်မႄႈ လႆႈတိၼ်ပိတ်ႉၵေႃႈတေမီး။ ငရၢႆးၵေႃႈ သမ်ႉဢမ်ႇၵူဝ်လဝ်ႈ ထၢမ်ဢဝ်ၵွၵ်းႁူဝ် ထၢမ်ဢဝ်လႅဝ်းၽၼ်းၶေႃးဢူႈၵေႃႈတေမီး။ ၸိူဝ်းၼႆႉ တေႃႇတေဝႃႈ ၵူၼ်းႁူႉၸၵ်း ဢမ်ႇႁူႉၸၵ်းလႆႈ ဢမ်ႇႁူႉၸၵ်းပေႃႈမႄႈလႆႈၼေႃႈ။ ၵူၼ်းႁူႉၸၵ်းပေႃႈမႄႈၼႆႉ ပိူၼ်ႈႁူႉဝႃႈ ဢေႃႈ ၵဝ်လႆႈပဵၼ်ၵူၼ်းမႃး ထုၵ်ႇယုမ်ႇယမ်ၵၢမ်ႇပေႃႈမႄႈ ၼႆ။ မၢင်ၵေႃႉမၢင်ၵူၼ်းၼေႃႈၼႆႉ ၵႂႃႇၵႂႃႇပႆပႆ ၸပ်းပၢၵ်ႇၼႃႈပေႃႈပၢၵ်ႇၼႃႈမႄႈ လွင်ႈယဵၼ်ယဵၼ်ၼၼ်ႉ ဢမ်ႇမီးလႃးလႃး ၵႂႃႇၵႂႃႇမႃးမႃး ပိၼ်ႈၸပ်းတိၼ်မႃးပၵ်း ႁိုဝ် ၽႂ်ၸႂ်မႃးၶႅမ်ႉၶၢႆႉၼႆ ႁႂ်ႈၵေႃႈတေမီးလူးၵွၼ်ႇ တေမီးလူးၵွၼ်ႇ။ ၵေႃႈထၢင်ႇမၢင်ဝႃႈ ဢေႃႈ ၵၼ်ႇတေႃးမႄႈႁဝ်းၶႃႈ ၵၼ်ႇတေႃးပေႃႈႁဝ်းၶႃႈ ၵႃႇၼမႃႇတႃႇ တေလႆႈၼင်ႈၶူပ်းၼင်ႈၵႂၢမ်း ၼင်ႈၵႂၢမ်းၼင်ႈၵႂႃႇ ယႃႇပေထၢင်ႇတေၵိူဝ်း ပႆတၢင်းယွပ်ႇယိူဝ်းယိူဝ်း ၵေႃႈၵူၼ်းပဵင်းႁူမၼ်းလီၵူဝ် ၵူၼ်းႁဝ်းမိူဝ်ႈလဵဝ်ၼႆႉ တွင်းဝႃႈဢမ်ႇႁူႉၸၵ်းပေႃႈမႄႈ ဢမ်ႇႁူႉၸၵ်းပေႃႈမႄႈၼေႃႈ။ ပေႃးႁူႉၸၵ်းပေႃႈမႄႈၼႆႉ ပဵၼ်ၵူၼ်းယဝ်ႉၼေႃႈ။ ပေႃးပႆႇႁူႉၸၵ်းပေႃႈမႄႈၼႆႉ ပိူၼ်ႈႁွင်ႉဝႃႈ ယုၵ်ႉၼၢမ်ႇယဝ်ႉၵူၺ်းၼေႃႈ။ ပေႃးယုၵ်ႉမၼ်းၶၢမ်ႇ မၼ်းၼၢမ်ႇမၼ်းလီၼႆၵေႃႈ တေႁၢႆလၢႆၵႂႃႇႁင်းမၼ်းယဝ်ႉ။ ယႃႇၵဵပ်းယႃႇၵမ်ဢၼ်ၼၼ်ႉၼေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ တႃႇတေႁူႉၸၵ်းပေႃႈမႄႈၼႆႉ ၸီႇၼႃႇၼေႃႈ။ ပေႃးပေႃႈမႄႈၸၢင်ႈပွင်ႉ သမ်ႉဢဝ်ၸႂ်ၼႂ်းတွင်ႉၼႂ်းၸႂ် ၵႆႉၸႂ်လမ် ယူႇၸမ်ၵၼ် သမ်ႉပဵၼ်ယူႇၵႆၵၼ်ၼႆ။ ယူႇၸမ်ပဵၼ်ယူႇၵႆ တိၼ်ၶူႈလႆႈ ပေႃးၶႂ်ႈၸပ်းၵၼ် ဢၢႆႈဢိူၺ်း ဢိူၺ်း မႂ်းယႃႇမႃးၶိုၼ်ႈႁိူၼ်းၵဝ် ပေႃးမႂ်းဢဝ်ၵွၼ်ႇ မႂ်းဢဝ်ၸွႆႈၵွၼ်ႇၼႆ ပေႃးမႂ်းၼၢၼ်ႇမႂ်းႁႂ်ႈၼႆ ႁဝ်းဝႃႈၼႆမႂ်း ၵမ်းၶိုၼ်း ၵမ်းၶိုၼ်း ၵမ်းသင်ႇ ယီႈမႃးႁိူၼ်းမႃး သမ်ႉဝႃႈမႂ်း ပဵၼ်ဢူႈႁဝ်းမၢၼ်ႇမၢၼ်ႇ ပဵၼ်မႄႈႁဝ်းမၢၼ်ႇမၢၼ်ႇၼႆႉ သမ်ႉပႆဝႃႈ ၵမ်းသင်ႇမႄႈမၼ်းၼႃႇ သမ်ႉဝႃႈႁႂ်ႈလူးၵွၼ်ႇ ႁဝ်းသမ်ႉမိူဝ်းၵွင်ႈမိူဝ်းၵၢႆ ပေႃးဢူႈမႄႈႁဝ်းပဵၼ် ႁဝ်းပၢႆမွင်းတၢႆႁႂ်ႈလူးၵွၼ်ႇ။ ဢေႃႈ ၼႆႉ တွင်ႈတေႁူႉၸၵ်း တွင်ႈတေႁူႉၸၵ်းၶႃႈ တၵႃႇၶဝ် သင်ၽဵင်ႇတြႃးဝႃႈၼႆ ၵူၼ်းႁူႉၸၵ်း ၼေႃႈ။ ယူႇၸမ်ပဵၼ်ၵႆ ပဵၼ်ၶူႈလႆႈ ပေႃးၸပ်းၵၼ်ၵေႃႈ သမ်ႉဝႃႈ ၶိင်းထဝ်ႈလူင်ၼႆႉ ၼၢႆးထဝ်ႈလူင်ၼႆႉ ဝႃႈႁိုဝ်ၵေႃႈ သူတီႈမၼ်းပေႉလုၵ်ႈဢွၼ်ႇယဝ်ႉၼႃႇ ႁႅင်းသဵင်ႈယဝ်ႉလူး။ ဝႃႈႁိုဝ်ၵေႃႈ မၼ်းပေႉၵူၼ်းၼုမ်ႇယဝ်ႉၼႃႇ ၶိင်းထဝ်ႈလူင်ၼႆႉ ၸၢင်ႈပွင်ႉ ၼၢႆးထဝ်ႈလူင်ၼႆႉ ၸၢင်ႈပွင်ႉ ဢမ်ႇႁဵတ်းၼႆ တီႈတီႈတဵၵ်းတဵၵ်း ပေႃးၼႆၶွင် ယၢပ်ႇၼႃႇ ယၢပ်ႇတဵၵ်းတဵၵ်းယဝ်ႉ။ ယဝ်ႉ ၵမ်းၼႆႉ ပေႃးၶႂ်ႈယူႇၵႆပဵၼ်ၸမ် ပေႃးၵူၼ်းႁူႉၸၵ်းပေႃႈမႄႈၼႆႉ ယူႇၵႆပဵၼ်ၸမ်ၼႃႇ။ တီႈဝႃႈယူႇၵႆပဵၼ်ၸမ် ဢဝ်ၽူဝ်ၵႂႃႇၶိုၼ်ႈႁိူၼ်း ဢဝ်ၽူဝ်လႄႈ ၵႂႃႇၶိုၼ်ႈႁိူၼ်းၶိုၼ်ႈယေး ၵႂႃႇပဵၼ် ၼႃႈႁိူၼ်းၼႃႈယေး ၵႂႃႇၶိုၼ်ႈပႂ်ႉပိူၼ်ႈ ဢဝ်မေးသေလႄႈ ၵႂႃႇၶိုၼ်ႈၶူၺ်ပိူၼ်ႈ။ ပေႃးၼႆၸိုင် ဢေႃႈ ၶုၵ်းၸႂ်ပေႃႈၵဝ်တုၵ်ႉၶ မႄႈၵဝ်ၶၢၼ်ၸႂ် ၵၢၼ်မိူဝ်ႈလႃႇ ႁဝ်းတူဝ်ႁဝ်းတၼ်းမႃးၸွႆႈပၼ်ပေႃႈပၼ်မႄႈႁဝ်း တၢၼ်ႇယေးဝၼ်းၵေႃႈပဵၼ်ယေးဝၼ်း တၢၼ်ႇယေးဝူင်ႈၵေႃႈပဵၼ်ယေးဝူင်ႈ တၢၼ်ႇယေးလိူၼ်ၵေႃႈပဵၼ်ယေးလိူၼ်။ လိူဝ်သေၼၼ်ႉ ၵႃးဢွၵ်ႇဝႃႇလိူၼ်ႁႃႈမႃး မိူဝ်းပုၵ်ႈၸေႃႇၵၼ်ႇတေႃးပေႃႈမႄႈ ၵူဝ်လႆႈၽိတ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼႆႉၸိုင် ပဵၼ်ၵူၼ်းႁူႉၸၵ်းပေႃႈမႄႈ ယူႇၵႆၵေႃႈပဵၼ်ၸမ်ယဝ်ႉ ယူႇၵႆၵေႃႈပဵၼ်ၸမ်ယဝ်ႉ။ ဢမ်ႇထၢမ်ဝႃႈ သမ်ႉပေႃး ၼႆႉ သမ်ႉမီးသိၼ်ႈတူင်ႇၶွင်ႇ ၽိုၼ်ၼိုင်ႈ ၶႂ်ႈယွၵ်းယွၵ်းဝႆႉ သမ်ႉမီးသိၼ်ႈတူင်ႇလၢႆးၶဵဝ်ၵမ်ႇ လၢႆးၶဵဝ်လၢႆးၵမ်ႇ လေႃးၵၼ်ၽိုၼ်ၼိုင်ႈ သမ်ႉၶႂ်ႈၵဝ်ၵဝ်ၵမၢင်မၢင်ဝႆႉ။ သိူဝ်ႈမၼ်းၵေႃႈ သမ်ႉမီးသိူဝ်ႈၶွင်ႇၽိုၼ်ၼိုင်ႈ သိူဝ်ႈၵမ်ႇၽိုၼ်ၼိုင်ႈ မီးသိူဝ်ႈသွင်ၽိုၼ် ၶူဝ်းမႂ်ႇဢႃႈ ၵမ်းၼႆႉ သမ်ႉၶႂ်ႈလႆႈၶူဝ်းၶႅမ်ႉ တေၵႂႃႇၸွင်ႇဢဝ်ၼႃႇ တေၵႂႃႇလွင်းမွၵ်ႇ ပေႃးၼမ်ႉထွၵ်ႇ ၶႂ်ႈလႆႈယၢမ်းၽိုၼ်ၼိုင်ႈ လႆႈၸုမ်ႇၼိုင်ႈ တေလႆႈလၢႆႈမၼ်းၼၼ်ႉ ဢမ်ႇၸႂ်ႈႁိုဝ်လူး။ ဢဝ်ၽူဝ်ၼႆႉ ၶူဝ်းၸပ်းတူဝ်ၼႆႉ ပဵၼ်ဢၼ်ၵဝ်ႇၼႆတႄႉ ပဵၼ်ဢၼ်ယၢႆပိူၼ်ႈၼႆ မၼ်းၵေႃႈယွၼ်းၶူဝ်းတီႈၽူဝ်မၼ်းၼႃႇ ၶမ်ၼႆၼေႃႈ။ ၼင်ႈႁိမ်းၽီၽႆးဝႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ ၼႆဝႃႈ သူသိုဝ်ႉၶူဝ်းပၼ်ႁဝ်းဢႃႈသူ ထၢင်ႇငိုၼ်းၵႃႈလႂ် သူၵေႃႈလႆႈဢႃႈ ထၢင်ႇငိုၼ်းၵႃႈလႂ် သူႁူႉ တႃႇႁဵတ်းမႃးႁႃလႆႈ ႁဝ်းသူၵေႃႈႁူႉလူး ၸဝ်ႈၵႃႈလႂ် သူၵေႃႈဝတ်ႉထုမီးလူး ၸႂ်ႈႁိုဝ် တေဝႃႈၵႂႃႇပူႇၸေႃႇၵႆႉၵျွင်းၵေႃႈ သူသမ်ႉဢမ်ႇပေႃးၶႂ်ႈၼိုင်ႈၵႂႃႇၼႆလူး။ တၢင်းၼၼ်ႉတႄႉၵေႃႈ မီးတီႈမေႃႁဵတ်းမေႃႁႃၼေႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ။ ၶွင်ၵူၼ်းၸႂ်ၶၢတ်ႇၵေႃႈ ၶွင်ၵူၼ်းၸႂ်ၶၢတ်ႇ ဢဝ်ၵႆႉၵျွင်းမႃးၵေႃႈ ဢဝ်ၽႃႇၵၢတ်ႇတီႈမႃး ၶွင်ၸၢင်ႈပီႈႁၢင်ႈၵဝ် တၢင်းၼၼ်ႉတႄႉ။ ပေႃးမႃးႁႂ်ႈတၢင်းၵၢတ်ႇတႄႉ ၸႂ်လီၼေႃႈ ဝႃႈၼႆ။ ပေႃးမႃးမိူဝ်ႈၵႆႉၵျွင်းမႃးၵေႃႈ မႄႈဝႃႈႁင်းမၼ်း ၸႂ်ႈတႄႉၸဝ်ႈၼႃႇ ၶွင်ၵႆႉၵျွင်း ဝၢင်းတီႈၶွင်ၵႆႉၵျွင်း ဢဝ်လႆႈသူၵေႃႈ ဢဝ်မႃးတၢင်းၵၢတ်ႇ ဢဝ်မႃးတၢင်းၵၢတ်ႇ ႁဝ်းသမ်ႉမီးမူႇပုၵ်ႉၸွႆႇဢီး သူၶႂ်ႈႁူႉ။ ဢေႃႈ သူမီးၶူဝ်းဢၼ်တေသိုဝ်ႉပၼ်ႁဝ်းၼႆႉၼေႃႈ မီးၼႃႇ။ ႁဝ်းမႃးယူႇလူၺ်ႈသူၼႆႉ သူႁၵ်ႉႁဝ်းႁႃႉ ပီႈႁၢင်ႈတေႃႇ ႁၵ်ႉပေႃးတၼ်းႁၵ်ႉႁဝ်း ဢဝ်သူမႃး သူႁၵ်ႉႁဝ်း သူသိုဝ်ႉပၼ်ႁဝ်းလႃႇ။ ဢမ်ႇမီးငိုၼ်းလူး သူတေႁိုဝ်။ သူတေမီးငိုၼ်းၼႃႇ ပီႈသၢင်ႇတေႃႇၼေႃႈ။ မီး မီး ပေႃးသူမီးၵေႃႈလီဢႃႈ ပီႈသၢင်ႇတေႃႇ။ ၵိၼ်ၵွၼ်ႇၶဝ်ႈ တေၸဝ်ႉယဝ်ႉ။ ပေႃးၵိၼ်ၶဝ်ႈ တေၸဝ်ႉ မိူဝ်းၼွၼ်းတေႃႈလဵဝ်ဢႃႈ။ ပေႃးမိူဝ်းၼွၼ်း မိူဝ်ႈလႂ်တႄႉ ၽႃႈၵွၵ်းဢၢႆႈသၢင်ႇတေႃႇၵေႃႈ ဢမ်ႇသိုဝ်ႈဢႃႈ။ မိူဝ်းၼွၼ်းတိၵ်းတိၵ်း တႆးလီမီးၼွၼ်းၵုမ်ႇၽႃႈပႅတ်ႈယဝ်ႉ ၵမ်းၼႆႉ။ ၵိၼ်ဝႆႉပဵၼ်ၵူၼ်းၸႂ်ၶၢတ်ႇ ၵိၼ်ဝႆႉပဵၼ်သတ်း ၵိၼ်ၵူၼ်းတၢႆ ၵမ်းၼႆႉ။ ၵိၼ်ပေႃး ၵိၼ်တီႈၼႆႈယူႇ။ လိုၵ်ႉမႃးယဝ်ႉ ဢၢႆႈသၢင်ႇတေႃႇၵေႃႈ ၶဝ်ႈႁိူၼ်းမိူဝ်းယဝ်ႉ ၵမ်းၼႆႉ။ ၶဝ်ႈႁိူၼ်းမိူဝ်းဢေႃႈ ၶႃႈ ၶႂၢၵ်ႈၶဝ်ႈမိူဝ်း။ ၵမ်းၼႆႉ လႆႈသိုပ်ႇၽႃႈၵႂၢမ်းဝႃႈ သူဢိူၺ်း၊ သိုပ်ႇၽႃႈၵႂၢမ်းဝႃႈ ၵမ်းၼႆႉဢႃႈ။ ၽႂ်တေသိုဝ်ႈပီႈသၢင်ႇတေႃႇ၊ ၽႂ်တေသိုဝ်ႈပီႈသၢင်ႇတေႃႇ။ သူဢမ်ႇသိုဝ်ႈလူး၊ ႁဝ်းလိုမ်းယဝ်ႉလူး၊ ႁဝ်းလိုမ်းယဝ်ႉလူး။ ၸၢင်ႈလိုမ်းႁႃႉ၊ ၸၢင်ႈမႆႈၼႆႉ ၸၢင်ႈလိုမ်းႁႃႉ။ ၸၢင်ႈတၢၼ်ႇလႂ်ၵေႃႈ လိုမ်းၼေႃႈ ပီႈသၢင်ႇတေႃႇ။ တုၵ်ႉတႃႇသူၼွၼ်းၵွၼ်ႇၶဝ်သေ သေတၢင်ႇၶူးလၢႆႁဝ်း သူတၢင်ႇမီး သူယင်းလိုမ်းႁဝ်းၼႃႇ။ ၸဵၼ်ႇတႃႇၸိူဝ်းၸိူင်ႉၼၼ်။ ၸိုဝ်ႈဝႃႈႁဝ်းႁၵ်ႉၵၼ်၊ ၸိုဝ်ႈဝႃႈႁဝ်းႁၵ်ႉၵၼ်။ ႁဝ်းႁၼ်ႁဝ်းႁၵ်ႉသူတႄႉ ႁဝ်းပဵၼ်ၵျေးၸူးသွင်ၼိူဝ်သူ။ ၼမ်ႉၵေႃႈႁဝ်းတၵ်း ၽၵ်းၵေႃႈႁဝ်းၵႅင် ၶူဝ်းသူၵေႃႈႁဝ်းလွႆး။ ဢၼ်လႂ်လႄႈ ႁဝ်းဢမ်ႇၸွမ်းၸႂ်သူ မီးၸိူဝ်ႉမဵဝ်း ႁဝ်းၶႂ်ႈလႆႈၶူဝ်းဢၼ်သိုဝ်ႈၼွၼ်ႇ သိုဝ်ႈဢၼ်မိူဝ်ႈၶဵၼ်းႁူဝ်ဢၼ်ၶႅပ်းတီႈၼွၼ်ႇ တႃႇတေၵႂႃႇၸွမ်းၵႂႃႇလွင်းမွၵ်ႇၸွမ်းပိူၼ်ႈၵူၺ်းၵေႃႈ ႁဝ်းသမ်ႉပေႃးဢမ်ႇလႆႈ။ ႁဝ်းဢမ်ႇသိုဝ်ႈပၼ်ၶူဝ်းသူၶမ်ႈၼိုင်ႈၵူၺ်းၵေႃႈ သူၶႂ်ႈၸႂ်လမ်ၵေႃႈ ၸႂ်လမ်လႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ။ တူဝ်ၶူဝ်းၸပ်းတူဝ်မဵဝ်း ဢဝ်မီးယိင်းဢဝ်ၽူဝ်ဝႃႈ သမ်ႉသင်ၶူဝ်းမႃး ၼိုင်ႈၸုမ်ႇၼိုင်ႈၸုမ်ႇ ပိူၼ်ႈပၼ်ၸွမ်းၵႃႈသူၵေႃႈ ၼႆႉယင်းပၼ်ႁဝ်းလူး ယင်းပၼ်ႁဝ်းလူး။ ႁဝ်းတႃႇၶၢမ်ႇ တႅတ်ႈပၢၼ်သၢဝ်ႁေ မႃးယူႇလူၺ်ႈသူ 3 လိူၼ်ပိင်းပိင်း ႁဝ်းပဵၼ်သၢဝ်ဢွၼ်ႇ ၸႅတ်ႈၸႅင်ႈယိင်း သမ်ႉပေႃးပၼ်ၽႂ်တီႈၽႂ်တိူဝ်ႉ။ လိူဝ်ႈႁဝ်းၼႆႉ ပျၢင်ႇသီမတ်ႉလႄႈ မိၼ်းသမ်ႉ ပေႃးဢမ်ႇပႆႇသင်ၶူပ်းယဝ်ႉ။ မိူဝ်ႈလဵဝ်ၼႆႉ မႃးတၢႆတႂ်ႈသူပ်းသူယဝ်ႉ ပီႈသၢမ်ၵေႃႉ သမ်ႉႁႃၶူဝ်းပၼ်ႁဝ်းၼႆႉတႄႉ။ ႁဝ်းတႄႉ ႁဝ်းဢမ်ႇပျေႃႇလူး၊ သူပျေႃႇၵေႃႈ ႁဝ်းဢမ်ႇပျေႃႇလူး၊ သူသိူဝ်းၵေႃႈ ႁဝ်းဢမ်ႇသိူဝ်း။ မိူဝ်ႈၽုၵ်ႈတႄႉ ႁဝ်းမိူဝ်းယူႇလူၺ်ႈပႃႈလူၺ်ႈလုင်းႁဝ်းၶိုၼ်းၼႃႇ ပီႈသၢမ်ၵေႃႉဢိူၺ်း၊ သူမီးၶူဝ်းၼိုင်ႈႁဝ်းၵေႃႈ ယႃႇႁႂ်ႈဝႃႈၼၼ်ၼေႃႈ၊ ယႃႇႁႂ်ႈဝႃႈၼၼ်ၼေႃႈ။ ဝႃႈသူဝႃႈၼၼ် မႅင်းၸႂ်လၢႆ သုမ်ႇသိုပ်ႇၽႃႈၵွပ်ႇၶမ်ၼႆႉၵေႃႈ ႁၢမ်ႈၸႂ်လမ် ႁၢမ်ႈၸႂ်လမ် ဢမ်ႇၸႂ်လမ်ႁႅင်း သူၼႆႉႁဝ်း တိၵ်းတိၵ်းလႃႈ ႁၢမ်ႈၼႄ ႁၢမ်ႈၼႄ သူပဵၼ်လႃႈၼႆ သူပဵၼ်ပိၵ်ႉပိင်းတလိင်းပဵၼ်တၼ်ၼႆလႃႈ သူပဵၼ်ၼွၼ်းၵူမ်ႈၽႃႈ တင်းႁူတင်းၵိၼ်ၵႃး ပၢႆပၢႆပႅတ်ႈတင်းၶၢင်ႈသွင်ၽၢႆႇ ဢမ်ႇလူၺ်ႈၸၼ်တူၺ်းၵေႃႈလႆႈ သမ်ႉပေႃးမၼ်းတိုင်တိုင် သူၵတ်းႁႃႉ ဢမ်ႇၵတ်း ဢမ်ႇၵတ်း ပီႈသၢင်တေႃႇ ဢမ်ႇၵတ်း ဢမ်ႇၵတ်းႁႅင်း ပဵၼ်မျၢတ်ႈၽႃႈၶႅမ်ႉလႃႈ မျၢတ်ႈၶႅမ်ႉ မျၢတ်ႈတူမျၢတ်ႈၶိင်း မႄႈယိင်းၼႆႉ ထုၵ်ႇမျၢတ်ႈႁၢင်ႈမျၢတ်ႈၽၢင် ယွင်ႈပီႈသၢင်တေႃႇ ၸႂ်ႈ ပေႃးသူမီးၶူဝ်း ႁဝ်းၵေႃႈ မိူဝ်ႈၽုၵ်ႈၼႆႉ ႁဝ်းမိူဝ်းၼႃႈ ႁဝ်းမိူဝ်းၼႃႈ ႁဝ်းယူႇၵေႃႉတီႈယဝ်ႉ ၼွင်ႉယူႇၵေႃႉတီႈ ပီႈယူႇၵေႃႉတၢင်း ၼၢင်းယူႇၵေႃႉၽၢႆႇယဝ်ႉ ၸႂ်ႈ ပဵၼ်ၵူၼ်းဢဝ်ၽူဝ်ၵေႃႈ ယၢမ်းၼၼ်ႉမၼ်းၸႂ်ႈ ၸိုဝ်ႈသူတႄႉဝႃႈ သၢင်တေႃႇ သၢင်တေႃႇၼႆႉ ဢၵျွင်း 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 ၸိုဝ်ႈၸွမ်းသဵင်သူၵွႆးလူင်ၼေႃႈ။ ႁဝ်းတႄႉ ႁဝ်းထၢင်ႇသၢင်ႇထၢင်ႇ မၼ်းထၢင်ႇတေႃႇလႄႈ ႁဝ်းတႃႇဢဝ်ၸဝ်ႈၽူဝ် ၽိူဝ်ႇဢဝ်ၸဝ်ႈၽူဝ် ၶိုၼ်းႁူဝ်ၵေႃႈပဵၼ်ၶိုၼ်းႁဝ်းလႆႈဢဝ်မႃး သိၼ်ႈၵေႃႈပဵၼ်လႆႈဢဝ်မႃး သိုဝ်ႈၵေႃႈပဵၼ်လႆႈဢဝ်မႃး ၵွႆးပၢႆးဝၢႆးမႃး သမ်ႉပဵၼ်လႆႈၶိုၼ်းမိူဝ်းပဵၼ်လၢႆလၢႆ ႁဝ်းတႄႉဢၢႆပိူၼ်ႈယဝ်ႉ ပီႈသၢင်တေႃႇဢိူၺ်း ၸႂ်ႈ မိူဝ်ႈၽုၵ်ႈႁဝ်းမိူဝ်းၼႃႈ ယႃႇပေယိပ်းႁဝ်းလႃႈ ႁဝ်းတႄႉ ဝႆႉၵႃႈတီႈလီလီ ၶမ်ႈၼႆႉတႄႉ ႁဝ်းဢမ်ႇယိပ်းၵၼ်ၼေႃႈ ပီႈသၢင်တေႃႇဢိူၺ်း။ ႁဵတ်းၼႆလႃႇ ၶမ်ႈၼႆႉ ဢလူဝ်း ႁဝ်းၵတ်းယႃႉလူင်ၼႆႉ ႁဝ်းၵတ်းယႃႉလူင် ၵတ်းၵေႃႈၼွၼ်းၵွႆးသူလႃႈ သူဢမ်ႇဢဵတ်းလူႁဝ်းဢႃႈ ပေႃးသူဢဵတ်းလူႁဝ်းၵေႃႈ ႁဝ်းတေတွပ်ႇတႅၼ်းသူၼႃႇ ပေႃးသူဢမ်ႇဢဵတ်းလူႁဝ်းၵေႃႈ ဢမ်ႇတွပ်ႇတႅၼ်းသူလႆႈ ပီႈသၢင်တေႃႇဢိူၺ်း။ ပေႃးႁဝ်းဢဵတ်းလူသူ ဢမ်ႇတေႁိုဝ်လႃႇ သိုဝ်ႉၶူဝ်းပၼ်ႁဝ်းလႄႈ ပေႃးသူသိုဝ်ႉၶူဝ်းပၼ်ႁဝ်းလႄႈ တေဢဝ်ၵႂၢမ်းၸႂ်သူဝႃႈလႃႇ ၽႃႈၼႆႉ ဢမ်ႇၵိုတ်းၵေႃႈ တေယုၵ်ႉမႃးၵွႆး ပေႃးသူသိုဝ်ႉပၼ်ႁဝ်း ပေႃးသူသိုဝ်ႉၶူဝ်းပၼ်ႁဝ်း ၶႂ်ႈလႆႈၵိၼ်လဝ်ႈလႄႈ သိုဝ်ႉမွၵ်ႇ ႁေ မၼ်းၵေႃႈ တၢင်းၶဵၼ်ႁူဝ် ဢၼ်ၶႅမ်ႉၶႅမ်ႉၼႆတႄႉ ၸင်ႇဝႃႈၼႃႇ ၽႃႈၼႆႉ တေယုၵ်ႉတၢင်းသူၵႃႈ မိူဝ်ႈလဵဝ်ၼႆႉတႄႉ ပေႃးသူဢမ်ႇသိုဝ်ႉပၼ်ႁဝ်းလႄႈတႄႉ ယႃႇပေၸိူဝ်းလႃႈ တေႃႇႁဝ်းမိူဝ်း သူဢမ်ႇလႆႈယိပ်းၼိူဝ်ႉႁဝ်းထႅင်ႈ ဢဝ်ပီႈသၢင်တေႃႇ ႁမ်ႉသင်ႁဵၼ်းၵၼ်လႄႈလူး ၵႃႈၵူႈဝၼ်း ၵႃႈၵူႈၵေႃႈ သမ်ႉၵူၼ်းၼႆႉလူး ၵႃႈသိုၵ်းၵေႃႈ ၵႃႈသိုၵ်းၵေႃႈ ပဵၼ်ၼႆႉလူး တၢင်းၶၢႆသူ မေႃႁၢင်ႈဢိတ်းႁႃႉ ဢမ်ႇမေႃႁၢင်ႈလူး တၢင်းၶၢႆၼႆႉ တၢင်းၶၢႆၼႆႉ ပဵၼ်မေႃဢိတ်းႁႃႉ မေႃဢိတ်း ဢၼ်သၢင်ႇတေႃႇမႃး ဢီႈသင်ၵေႃႈ ၵွႆးလႃႈ ဢၼ်သၢင်ႇတေႃႇၼၼ်ႉ ပဵၼ်ဢီႈသင်လႃႇ ဢၼ်တူဝ်သၢင်ႇတေႃႇၼၼ်ႉ ၸိူဝ်းၵေႃႈ လူင်သၢင်ႇတေႃႇ ဢေႃႈ ၵေႃႈမီးၸိုဝ်ႈၵေႃႈ လႆႈၵိၼ်ၼေႃႈ မဵဝ်းၼႆႉၼေႃႈ ၵဝ်ႁူႉ ပဵၼ်ၵႃႈတႄႉ သူၵေႃႈ ဢၼ်ပိူၼ်ႈဝႃႈ ဢၢႆႈငိုၼ်းဝႃႈ ၵႂႃႇၸၢႆႇဢဝ်တူဝ် ၸၢႆႇတွင်းလႆႈႁိုဝ် ဢၼ်ပိူၼ်ႈဝႃႈ ဢၢႆႈၶမ်း မၢင်ၸိူဝ်းၶိင်းၶၢႆ ပိူၼ်ႈၸိူဝ်းလူး သူၵေႃႈ ၼႆႉၵေႃႈ သၢင်ႇတေႃႇၼႆႉ ၶႄႇၸွမ်းၸိုဝ်ႈၸိူဝ်းၼၼ်ႉဝႆႉၵေႃႈယူႇ။ ပေႃးဝႃႈၼၼ်ၵေႃႈ လီယဝ်ႉယဝ်ႉ လီယဝ်ႉယဝ်ႉ။ သူတႄႉ သၢင်ႇတေႃႇမႃး သၢမ်လိူၼ်ယဝ်ႉ ပိင်းပိင်း ဢႃႈ ၸၢတ်ႈၶႃႈၼၢင်းၼွင်ႉၸႅင်ႇ ယိင်းသုၵ်ႉယၢတ်ႇၸၢၼ်ၽၢဝ်ၼႃႇ။ ၵမ်းၼႆႉတႄႉ ပဵၼ်မႄႈႁၢင်ႉမႂ်ႇယဝ်ႉ။ ယႃႇပေၸႂ်ယႂ်ႇႁဝ်းလႃႈ တီႈသၢင်ႇတေႃႇ သၢင်ႇတေႃႇပၢႆးသူလႃႈ။ ႁဝ်းၸၢင်ႈၶၢႆသင်တႄႉ သူၶႂ်ႈႁူႉ။ မွင်ႈၵေႃႈငွင်ႈ ဢိူဝ်ႈ ဢီႈသင်၊ မွင်ႈၵေႃႈငၢင်ႈ ဢိူဝ်ႈ ဢီႈသင်။ ဢီႈသင်ၼႆႉ ဝႃႈၸၢင်ႈၶၢႆသင် ၸၢင်ႈၶၢႆသင်ၼႆႉ သူပႅတ်ႉသူလႅၼ်ႁဝ်းလူင် ဢီႈသင်ၼႆႉ။ မွင်ႈၵေႃႈငၢင်ႈ ဢိူဝ်ႈ မွင်ႈၵေႃႈငွင်ႈ ဢိူဝ်ႈ။ ဢီႈသင် မွင်ႈၵေႃႈငွင်ႈ ၵႃႈငၢင်ႈဢေႈ။ ၶၢႆမၢၵ်ႇၵႅင်းၼႆႉႁႃႉ။ မဵဝ်းပေႃးၶၢႆ မဵဝ်းပေႃးၵႃႈၶိင်ၵႃႈသိုဝ်ႉ တႄႉၵူၼ်းယိုဝ်း ၶၢႆမၢၵ်ႇၵႅင်းလႄႈ သိုဝ်ႉၶူဝ်းၼႆႉ မႃးၼႃႈ ၶၢႆၼမ်ၼႆႉ ၶၢႆၼမ်ပိူၼ်ႈသိုဝ်ႉၼမ်ၼႆႉ။ ပေႃးၶၢႆမွင်ႈၵႃႈငၢင်ႈ ပဵၼ်ပိူၼ်ႈသိုဝ်ႉ ပေႃးၶၢႆမွင်ႈၵေႃႈငွင်ႈ ပိူၼ်ႈသိုဝ်ႉ။ ဢၼ်မွင်ႈၵေႃႈငွင်ႈ လိူၼ်မူၼ်းႁႃႉ ၸႂ်ႈ။ လိူၼ်လွင်ႈႁႃႉ ၸႂ်ႈ။ သဵၼ်ႈတၢင်းပူတ်ႉႁႃႉ ၸႂ်ႈ။ ယင်းလႃႈ ဢမ်ႇႁူႉလူး ဢမ်ႇႁူႉတႄႉလူး။ ႁူႉတႄႉ ဢမ်ႇႁူႉ ႁူႉတႄႉ ဢမ်ႇႁူႉ။ မၼ်းၶႂ်ႈဝႃႈ မၼ်းၶႂ်ႈမွၵ်ႇၼႃႇ မၼ်းၶႂ်ႈမွၵ်ႇၼႃႇ မၼ်းၶႂ်ႈလၢတ်ႈၼႃႇ ဢမ်ႇႁူႉတႄႉ။ ပေႃးႁူႉ ႁဝ်းမွၵ်ႇယဝ်ႉၼေႃႈ။ ယင်းဢႃႈ သုမ်ႇတူၼ်ႈမေႃယူႇၵျွင်းၼၼ်ႉ ၵႃႈပႃႇလိသုမ်ႇႁူႉ။ ဢေႃႈ ၸူဝ်ႈပဵၼ်ႁဝ်းၼႆႉလီၼေႃႈ တမ်ႇတၼ်းပဵၼ်ၼႂ်းပွၵ်ႈလႃႈ ၶွင်ပႃႇမီးၵႃႈလႃႈ။ ႁဝ်းၵေႃႈႁူႉ ပႃႇလိမီးလႃႈပုၼ်ႉၼႃႇ။ ပႃႇလိ ပႃႇလိသုမ်ႇႁူႉဢႃႈ။ ႁူႉ ႁူႉ။ မွင်ႈၵႃႈငၢင်ႈၵေႃႈႁူႉဢႃႈ။ ႁူႉ။ မွင်ႈၵေႃႈငွင်ႈၵေႃႈႁူႉဢႃႈ။ ႁူႉ။ မွင်ႈၵႃႈလၢင်ႈမတ်ႉတလၢင်ႈ မွင်ႈၵႃႈငၢင်ႈမတ်ႉတလၢင်ႈ မွင်ႈၵေႃႈငွင်ႈ ဢၼ်ႁႃၵူႈဝူင်ႈ ၶၢႆၼၼ်ႉ ၶၢႆၼၼ်ႉ။ ဢေႃႈ မွင်ႉၵူဝ်ငုင်ႈ ဢၼ်ႁႃၵူဝ်ဝူင်ႈ မွင်ႉၵႃႈငၢင်ႈ မတ်ႉတလၢင်ႇႁဝ်း ၵူႈၶမ်ႈၵူႈဝၼ်းႁႃႉ။ ဢိူဝ်ႈ ၼၼ်ႉၼေႃႈသူ ၼႆႁႃႉ။ ၸႂ်ႈ ဢိူဝ်ႈ ပေႃးၶၢႆၵႂၢႆးႁဝ်း ယႃႇပေဢဝ်သင်ႁဵတ်းၼႃးလႃႇသူ။ ဢဝ်မီးၸူႉႁႂ်ႈၶႅင်ၼႃးဝႆႉလူး။ ႁဝ်းၵေႃႈလၢတ်ႈသူၼႃႇ မိူဝ်ႈယၢမ်းၼၼ်ႉ ပေႃးတူၺ်းၼႃႈ ပေႃးတူၺ်းႁဝ်းတႄႉ တၢၼ်ႇလီဢဝ်လုၵ်ႈဢဝ်မေးဝႃႈ၊ ပေႃးမႃးတူၺ်းၼႃႈႁိူၼ်းတႃယေးတႄႉ ဢမ်ႇလီဢဝ်မေး၊ ပေႃးမႃးတူၺ်းၼႃႈႁိူၼ်းတႃယေး သမ်ႉလီဢဝ်မေး ဝႃႈၼၼ်။ ၵွပ်ႈပိူဝ်ႈႁဝ်းမီးၼႃးမီးၵႂၢႆးၼႆ ႁဝ်းဢမ်ႇလၢတ်ႈသူႁိုဝ်။ ႁေး ၶၢႆတိၵ်းတိၵ်းဢႃႈ။ ဢိူဝ်ႈ ပေႃးၶၢႆယၢမ်းၸဝ်ႈ တေဢဝ်ႁဵတ်းၼႃးလႃႇသူ ၵူဝ်ဢိုပ်းၶဝ်ႈ။ ဢိူဝ်ႈ ၵိၼ်ၸၢင်ႈပိူၼ်ႈၼေႃႈ။ ၼႃႈပိူၼ်ႈၼမ်ၵႃႈႁိုဝ် မိူင်းၵူၼ်း ၵေႃႉၶၢႆႉၶၢႆႉ ၵူၼ်းၸၢႆးၵေႃႈ 8 ပီ မႄႈယိင်းၵေႃႈ 8 ပီ ႁိုဝ်လႃႇ တွင်းသုမ်းႁိုဝ် သွင်ၵေႃႉ လႆႈဝၼ်းတၢင်တၢင်ႁိုဝ် လူဝ်ႇဝႃႈႁင်။ ဢိူဝ်ႈ ပေႃးသူဢိုပ်းၶဝ်ႈသမ်ႉလႄႈ ႁဵတ်းမေးသင်ႇတေႃႇ ဢိုပ်းၶဝ်ႈသမ်ႉလႄႈ ဝၼ်းၼႆႉ ၺႃးသင်ႇတေႃႇ ဢိုပ်းၶဝ်ႈဝႆႉလႄႈ ဝၼ်းၼႆႉယူႇ။ ပေႃးႁဝ်းတွင်းမႆႈၶဝ်ႈ ၶဝ်ႈၵၢတ်ႇၵၢတ်ႇ တွင်းပိူၼ်ႈႁူႉႁဝ်း ပေႃးၵူႈႁဝ်းယွၵ်းႁႂ်ႈၶဝ်ႈၵၢတ်ႇၵၢတ်ႇ ပိူၼ်ႈႁူႉၸၵ်းႁဝ်းၵမ်းလဵဝ်ႁိုဝ်။ ဢီႇၼၼ်ႉဢေႈ ၶူင်းယွၵ်းဢေႈ သိၼ်ပွင်ႇဢေႈ သိုဝ်ႉၶွင်ပေႃးၵဝ်ႇဢႃႈ သိၼ်လၢႆးမႃႁဝ်းၵေႃႉၼိုင်ႈမႃးတိၵ်းတိၵ်း ပဵၼ်မေးၽႂ် မေးဢၢႆႈသၢင်ႇတွင်ႇ တွင်ႇသူထႅမ်တေမီးသီႇတေႇႁိုဝ်။ ပေႃးလႆႈၼိုင်ႈၶူဝ်းမႂ်ႇ ပေႃးလႆႈတႅမ်ႈလႆႈၵိၼ်ၶဝ်ႈဢိတ်းၵေႃႈ ၶဝ်ႈၵၢတ်ႇၵၢတ်ႇၼႆႉ ဢိင်တွင်းမႆႈၶဝ်ႈယင်းမႃး တွင်ႇၽႂ်ဝႃႈၵေႃႈ တွင်ႇပေႃးၵႅၼ်ႇလိမ်ႇၵႅၼ်ႇလိမ်ႇ လႆႈၵိၼ်ဢိတ်းၵေႃႈ တွင်ႇပိူၼ်ႈဝႃႈႁဝ်း မၼ်းတွင်းမႆႈၶဝ်ႈမႃးၵၢတ်ႇ ထွမ်ႇဝႃႈၵေႃႈ ပေႃးၶူင်းယွၵ်းၵေႃႈ ၶူင်းယွၵ်းလႅင်းမႃးၵၢတ်ႇၼႆႉ ယင်းပိူၼ်ႈဝႃႈၼႆႁဝ်း သူၶႂ်ႈႁူႉ ပေႃးသူဢမ်ႇႁၵ်ႉႁဝ်းၵေႃႈ ပေႃးသူဢမ်ႇဢဵတ်းလူၸႂ်ႁဝ်းၵေႃႈ ႁဝ်းမိူဝ်းယဝ်ႉ။ ပေႃးၼၼ်ၼႆ ဢဝ်ၸဝ်ႈဢဝ်ၽူဝ်ဝႃႈ ၼင်ႇႁိုဝ် ၸဝ်ႈပေႃးလႆႈၼိုင်ႈၵိၼ်လီၵိၼ်လီၵေႃႈ ႁိုဝ် ပေႃးဢမ်ႇလႆႈၼိုင်ႈလီၵိၼ်လီၵေႃႈ ႁဝ်းမိူဝ်းယဝ်ႉ။ သူၶၢႆၵႂၢႆးႁိုဝ် ပေႃးသူၶၢႆၵႂၢႆးတႄႉ ၶႂ်ႈယၢႆႉၵေႃႈလႆႈယၢႆႉလႄႈ ၶႂ်ႈၶူပ်းၵေႃႈလႆႈၶူပ်းလႄႈ။ ၶႂ်ႈသူၸူးသူၶမ်ႈဝႃး ယင်းပႆႇႁၢႆလီလူး။ ဢဝ်သူဝႃႈ ပေႃးၶၢႆၵႂၢႆးတႄႉ ယၢႆႉၵေႃႈလႆႈ ၵေႃႈလႆႈ တႄႉလႆႈၵေႃႈလႆႈၼႆႉ။ ပေႃးၼၼ်ၼေႃႈ တမ်းၸႂ် တမ်းၸႂ်လႃႈ။ ၵၢင်ၶမ်ႈတေႃႇၵၢင်ၼႂ် ၼွၼ်းၵႂႃႇယဝ်ႉဝႃႈ သူဝႃႈလႃႈ။ ပေႃးသူဢမ်ႇၶၢႆၵႂၢႆး ယႃႇၵေႃႈ ၸင်ႇတေလႆႈယၢႆႉ။ ဢဝ်ၸိူဝ်းၵႂၢႆး ၶၢႆၵႂၢႆးယူႇ။ ၵႂၢႆးၼႆႉ မၼ်းပဵၼ်မၢၵ်ႇတႃပေႃႈမႄႈႁဝ်း သူၶႂ်ႈႁူႉ။ မၢၵ်ႇတႃပေႃႈမႄႈသူတၢႆ မေႃၵႃႈလႂ်။ မၢၵ်ႇတႃပေႃႈမႄႈသူၼႆႉ ၵိုၼ်းၵႂၢႆးတူဝ်လဵဝ်ၵူၺ်းလႃႈ။ မၢၵ်ႇတႃသႃသွင်ၵေႃႉ မီးသီႇၶွၼ် တႄႉမီးသီႇတူဝ်ၼေႃႈ။ မၼ်းပဵၼ်ပုၼ်ႈပေႃႈမႄႈႁဝ်း မၼ်းဢဝ်ၵႂႃႇ မၼ်းပၼ်ႁဝ်း။ ပေႃးပၼ်သူၵေႃႈ ၶၢႆလဵင်ႉႁဝ်းလႄႈ။ ပေႃးသူၶၢႆလဵင်ႉႁဝ်းၵေႃႈ ႁဝ်းမိူဝ်းဢိတ်းၵူၺ်း။ မၼ်းယင်းတူဝ်ယႂ်ႇၼႃႇၼႆႉ။ ပေႃးတူဝ်ယႂ်ႇၵေႃႈ ၶၢႆတူဝ်ယွႆႈ ၶၢႆတူဝ်ၸွႆႈတူဝ်ၵူၼ်းမၼ်းၼၼ်ႉ။ ယႃႉၶၢႆၼႂ်းၵၢတ်ႇ တေၶၢႆလီမႃးၵႃႈႁိုဝ်။ ၼၼ်ႉၼေႃႈ ယၢပ်ႇတႄႉ။ ပေႃးဢမ်ႇၶၢႆၵႂၢႆးႁဝ်းၼႆႉ ဢမ်ႇပၼ်ႁဝ်းယၢႆႉၼႆႉ။ ယၢပ်ႇ။ ပေႃးဢမ်ႇၶၢႆၵႂၢႆးၼႆႉ ဢမ်ႇပၼ်ႁဝ်းတိူဝ်ႉၼိူဝ်ႉသူ ဢမ်ႇပၼ်ႁဝ်းယိပ်းၼႆႉ။ ယိပ်း။ ပေႃးဢမ်ႇၶၢႆဢုတ်ႉၸႃႇၼႆႉ တေဢမ်ႇပၼ်ႁဝ်းၼွၼ်းလူၺ်ႈသူဝႃႈၼႆ။ ဝႃႈၼၼ်ၵမ်းလဵဝ်။ သူဢမ်ႇႁၵ်ႉဝႃႈ ပေႃးတၼ်းႁၵ်ႉႁႂ်ႈတေၶၢႆၵႂၢႆး ၸႂ်ၸိုင်ႁၵ်ႉၵူၼ်းၸၢႆး ၸင်ႇဝႃႈတေၶၢႆတီႈၼႆႈယူႇ။ ၶၢႆၵေႃႈၶၢႆလႄႈ မၢၵ်ႇတႃမႄႈတေႃႇမႄႈ တေမႃးထၢမ်ၸႂ် မၢၵ်ႇတႃဢူဝ်းတေႃႇဢူဝ်း တေမႃးႁၼ်ၸႂ် တိုၼ်းၶၢႆ ပေႃးၼၼ်ၵေႃႈ ဢၼ်ၼႆႉၶၢႆတႄႉ ၶၢႆဢႃႈ ၶၢႆတႄႉတႄႉ ၶၢႆဢႃႈ။ ပေႃးသူၶၢႆၼႆ သူတေသိုဝ်ႉဢၢင်ႈပၼ်ႁဝ်းဝႆႉၵူၺ်းလႃႈ။ သိၼ်ႈတူင်ႇ သိူဝ်ႈၶဵၼ်းႁူဝ် ၶႅပ်းတိၼ် လိူဝ်ၼၼ်ႉ သူဢမ်ႇလူဝ်ႇႁၢင်ႈလႃႈ။ သိၼ်ႈသွင်ၽိုၼ် သိူဝ်ႈသၢမ်ၽိုၼ် ၶဵၼ်းႁူဝ်သွင်သဵၼ်ႈ ၶႅပ်းတိၼ်ၵူႈ လိူဝ်ၼၼ်ႉ ပွင်ႇလိူဝ်ၼႆႉၵေႃႈ သိုဝ်ႉမွၵ်ႇ သိုဝ်ႉဝႅၼ် ၼမ်ႉပႃးႁေ ၵၢင်ႈသႅင်ႁေ ၸႂ်လႂ်ၸႂ်ၵူၼ်းတႄႉ ပေႃးပႄႉၵေႃႈဢဝ် ပေႃးဢမ်ႇပႄႉၵေႃႈဢမ်ႇဢဝ်။ ပုၼ်ႈႁဝ်းလူမ်ႉသဵင်ႈႁႃႉ။ သူတေၵူၼ်းတၢႆၼႃႇ ၸိမ်ႉၸိုဝ်ႈသူတေမိူဝ်ႈၸိုဝ်ႈ ႁၢင်ႈၶိူင်ႈတႃႇလႂ် သူပေႃးမီးမေးလူး သူတေႁဝ်းပဵၼ်မေးသူဝႃႈၼႃႇ။ သူၵေႃႈမီးၽူဝ်ယူႇ ႁၢင်ႈၶိူင်ႈတေႃႇၶႃႈလႃႈ ႁၢင်ႈၶိူင်ႈတေႃႇသူၼေႃႈ။ ပေႃးလႆႈၼိုင်ႈၶူင်းႁၢင်ႈလဝ်ႈၼႆႉၼႆႁႃႉ ပေႃးၶဝ်ႈၵၢတ်ႇၵႂႃႇမီးၽႂ်ၼႆ မီးဢၢႆႈသၢင်ႇတေႃႇၼႆႁႃႉ ပိူၼ်ႈဢလူဝ်းၼေႃႈၼႆ ပေႃးမီးယိင်းႁၢင်ႈလီ ပေႃးမီးယိင်းလႆႈၶူင်းၼိုင်ႈၶူဝ်းၶႅမ်ႉၼႆ ပဵၼ်သီႇရိၽူႈသူ ပဵၼ်သီႇရိၽႃ ပဵၼ်သီႇရိသူၵေႃႉလဵဝ်ၵူၺ်း ဢမ်ႇၸႂ်ႈႁႃႉ။ မိူဝ်းၼႃႈထႃႈပၢႆ ပေႃးတၢႆပႅတ်ႈသူၼႆ ဢူဝ်း မိူဝ်ႈမႄႈၵေႃႉၼၼ်ႉၵေႃႉၼႆႉ မၼ်းႁၵ်ႉၵျႃႉလွင်ႈ ဢဝ်လႆႈဢိတ်းၶဝ် ပေႃးဢဝ်ၼႆ ငၢႆႈငၢႆႈ လႆႈပျေႃႇ လႆႈၼိုင်ႈလီၼႆ မႄႈၵေႃႉၼၼ်ႉၵေႃႉၼႆႉ ႁၵ်ႉမႃးလူင်ၼႆ ႁဝ်းပဵၼ်သီႇရိသူဝႆႉဢၼ်တၢင်ႇ ၸႂ်ႈႁိုဝ်။ ၼၼ်ႉလႄႈ ၼၼ်ႉလႄႈ ပုၼ်ႈႁဝ်းတႅမ်ႈၼိုင်ႈဝႃႈၼၼ်ၼေႃႈ ၼိုင်ႈၵူၼ်းတၢႆၼႆႉ ဢမ်ႇထၢမ်ၼိုင်ႈ သူၶႂ်ႈႁူႉ။ ပေႃးၼၼ်ၵေႃႈဝႃႈ သူလဵၵ်ႉၶၢႆႁူဝ်ၵႂၢႆးသူမႃးၽုၵ်ႇၵႂႃႇ ပေႃးသူၵႂၢႆး ပေႃးသူၶၢႆၵႂၢႆး ၶၢႆယၢႆးၵႃႈလႂ် ယၢႆးၶႂ်ႈၶူပ်းၵႃႈလႂ်ၶူပ်း တႃႇသုၵ်ႉတႃႇၵၢမ်ႇသူသဵင်ႈသဵင်ႈဢႃႈၼေႃႈ။ ၵမ်းၼႆႉတႄႉ ယိုၼ်ႈၼင်ႇမၼ်းပၼ်လင်ပၵ်း ဢဝ်ၵၢင်ႈဢလၢင်းၵပ်းပီႈသၢင်ႇတေႃႇၶဝ်ႁၵ်ႉဝႃႈလႃႈ မၼ်းတေႁႅင်းဢႃႈၵမ်းၼႆႉ။ ႁႄႈလူဝ်း မႆႈဝႃႈမႆႈတဵမ်ၵႆႇမႃးၼႆလူးမေႃႈ။ ဝႃႈမႆႈတေႁဵတ်းၼေႃႈဢေႈ မႆႈတေႁဵတ်းၼေႃႈဢေႈ ဝႃႈၼႆၵမ်းၼႆႉ။ ဢဝ်ဝႃႈၵူၼ်းၸၢႆးႁဝ်းၼႆႉ ၵူၼ်းၸၢႆးႁဝ်းၼႆႉ ပေႃးမေႃသတိၸဵၼ်းၸႃး ပေႃးမႄႈယိင်းၶူဝ်းယွၼ်းၶူဝ်းမႃး ပေႃးယွၼ်းၼႂ်းတီႈၼွၼ်းတႄႉ တေၵႃႈလႆႈဢႃႈ တေၵႃႈတေလႆႈဢႃႈ။ ပေႃးယွၼ်းၽီၽႆးတႄႉ တေၽိတ်းၵၼ်ၵူၺ်းဢႃႈ။ ယွၼ်းတၢင်းႁိုဝ်ၵေႃႈ တေဢမ်ႇပၼ်ဢႃႈ။ ပေႃးမိူဝ်းယွၼ်းၼႂ်းတီႈၼွၼ်းႁဵတ်းၼၼ် တေႁၢင်ႈတေဢွင်ႇယူႇၼႆ ၼၢင်းဢႄးတၵႄႇၼႆႉ မၼ်းမေႃဝူၼ်ႉလူး မၼ်းမေႃဝူၼ်ႉ။ လႆႈတႄႉၵေႃႈ မႆႈတူဝ်တႃႇတေၶၢႆၵႂၢႆးလႄႈ မိူင်းလႅင်းမႃးယဝ်ႉ ဢၢႆႈသၢင်ႇတေႃႇၸဵၼ်ၸႃး ၵွပ်ႈၵၢႆႇငၢၼ်းမႃးႁိင် တေၶၢႆၵေႃႈ သမ်ႉသေလၢႆတႄႉၼႃႇ ဝႃႈၵူႈၶမ်ႈမႃးယူႇဝၢင်းႁိူၼ်း ဢိင်သဵင်ထၢၼ်ႇပေႃးပၢၼ် တေဢမ်ႇၶၢႆၵေႃႈ ၵမ်းဝႃႈ မႄႈယိင်းလၢတ်ႈယဝ်ႉသေ ၸဝ်ႈဢမ်ႇပွၼ်ႇ မႄႈယိင်းၼႆႉ ပေႃးဢမ်ႇႁဵတ်းၼင်ႇၸွင်ႇၵၢင်ၸႂ်ၼႃႇ ၶွမ်ႈႁဵတ်းၸွမ်းၵေႃႈ ပိူၼ်ႈတေပႅတ်ႈမၼ်းဢေႃႈ။ မိူဝ်ႈလႅင်းမႃးလၢႆဢႃႈ မၼ်းပႆႇလုၵ်ႉ မၼ်းၸဵၼ်ၸႃး တေၶၢႆႁိုဝ်ၼေႃႈ ဢမ်ႇၶၢႆႁိုဝ်ၼေႃႈ။ ပေႃးၵဝ်ၶၢႆၵၢႆး ၵဝ်သမ်ႉတေလႆႈမီးၵူၺ်း၊ ပေႃးၵဝ်ဢမ်ႇၶၢႆၵၢႆး ၵဝ်သမ်ႉတေမီး တေဢမ်ႇလႆႈ သမ်ႉတေလႆႈၵၢႆးၵူၺ်း။ ၸိူင်ႉႁိုဝ်မႄႈမႃး ၽိူဝ်ႇၼွၼ်းၵွမ်ႇၵၢႆး တႃႇၼွၼ်းၵွမ်ႇမီးႁိုဝ်ၼေႃႈ ၼေႃႈ။ ၼွၼ်းၵွမ်ႇသတ်းၼႆႉ မၼ်းၸႂ်လၢႆး၊ ၼွၼ်းၵွမ်ႇၵႂၢႆးၼႆႉ ထုၵ်ႇၸၢမ်ႇပိူၼ်ႈ ၸႃႉ ပေႃးၼွၼ်းၵွမ်ႇမီး ၵဝ်ႁဵတ်းၵေႃႈ ၸႃႉႁူမ်ႈၵၼ်လီ ၶီႈႁူမ်ႈၵၼ်ၸၢမ်ႇၵႂႃႇ ၶၢႆၵေႃႈၶၢႆၵႃႈၼႆ ၽိုၼ်ႉၵႂႃႇၽိုၼ်ႉၶိုၼ်းၼေႃႈ။ မႄႈတိုၵ်ႉၶဝ်တိုၵ်ႉဝႃႈယဝ်ႉ လုၵ်ႉလႄႈ လုၵ်ႉလႄႈ ၸဝ်ႈမႄႈသႅင်မႄႈဢၼ်မိူင်းၶုၼ်ဢိူၺ်း ၶမ်ႈဝႃးဝႃႈ တေၵႂႃႇတဵမ်ၸဝ်ႉဢႃႈ မိူဝ်ႈၼႆႉ မိူင်းပေႃးလႅင်းယဝ်ႉ ၸမ်ၵႂႃႇၶၢႆ ပေႃးဢမ်ႇၸႂ်ႈၵူၼ်းတၢႆၵေႃႈ လုၵ်ႉလႄႈၸဝ်ႈ လုၵ်ႉလႄႈၸဝ်ႈ လႃႈ ဝႃႈယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ၸၼ်ဢဝ်ၵႆႇဢွၼ်ႇဝၢင်း ၸၼ်ဢဝ်ၵႆႇဢွၼ်ႇ ဢွၵ်ႇဝၢင်းႁိူၼ်း ဢိင်လင်လူင်ယဝ်ႉ။ တေၶၢႆၵႆႇမၼ်းၵေႃႈ ၸဵၼ်ၸႃးၸွမ်းတၢင်းၶႅၼ်ႇၼႃႇ ပေႃးၵူင်တူႈသူႈ ၸဵၼ်ၸႃးၸမ် ပေႃးဢမ်ႇႁူႉတီႈပွင်ႇတီႈလႅင်းသဵင်ႈယဝ်ႉ။ ထူၺ်ႈၸဝ်ႈ ပေႃးႁူႉလူႁၢင်ႈလၢင်းဢဝ်ဝႆႉဢေႃႈ။ ၵမ်းယၵ်ႉတူၺ်းပၢႆးလူင်မၼ်းယဝ်ႉ မူင်ႈၵူင်ႈလူင်ပဵၼ်ၶဝ် မွင်ႈၵၢင်ႈငႃႈႁူင်းပဵၼ်ၶဝ်ယဝ်ႉ။ ဢေႃႈ ပႃႇလိမႄႈယိင်းၼႆႉ ပေႃးၶဝ်ဝႃႈၵႂၢႆးၼႆႉ ဢၵျွင်းဝႃႈ မွင်ႈၵူင်ႈၵူင်ႈ မွင်ႈၵၢင်ႈငႃႈႁူင်းၼႆႁွႆး ၶဝ်ႁွင်ႉၸွမ်းၶဝ်မၼ်းၼႆႁွႆး။ ပေႃးၵဝ်ဢမ်ႇၶၢႆ ပေႃးမိူဝ်ႈၼၼ်ႉ မီးငိုၼ်းတေထႃႈၶၢႆဢႃႈ ၵဝ်တေၵႂႃႇႁႃငိုၼ်းထၢမ်မီးၵွၼ်ႇမႃး ၵဝ်တေၵႂႃႇႁႃငိုၼ်းထၢမ်မီးၵွၼ်ႇ။ ငိုၼ်းသၢမ်မီး ပေႃးၵဝ်ဢမ်ႇလႆႈငိုၼ်းသၢမ်မီး ၵဝ်ဢမ်ႇၶၢႆ ၵႂႃႇထၢမ်ၶၢႆၼႂ်းၵၢတ်ႇဝဵင်းဢဝ်မႃး ၶႂ်ႈလႆႈၵႂၢႆးၶႃႈ ၵဝ် ၵႂၢႆးၶႃႈ။ ဢေႃႈ ၵဝ်ၵေႃႈဝႃႈ ၶႂ်ႈလႆႈငိုၼ်းသၢမ်မီးၶႃႈ။ ဢၢႆႈငိုၼ်းသၢမ်မီး ဢမ်ႇႁူႉၸၵ်း ဢဝ်မႃးၼႆဝႆႉ ၶဝ်ၵေႃႈဢမ်ႇၸၢင်ႈသိုဝ်ႉ ၵႂႃႇထၢမ်ၽွင်ႈ ၸၢင်ႈသိုဝ်ႉ ၵႂႃႇထၢမ်တီႈသထေးလူင်ဝႆႉ ဢမ်ႇၶႂ်ႈလႆႈၶႃႈ ဢမ်ႇၶႂ်ႈလႆႈၵႂၢႆးၶႃႈ ၶႂ်ႈၵႂၢႆးဢမ်ႇဢဝ်ၶႃႈ ၶႂ်ႈၵႂၢႆးဢဝ် ဢေႃႈ ၵႂၢႆးငၢၼ်းလူင်ဢႃႈ ၵႂၢႆးႁိုဝ်ၼၼ်ႉ ဢေႃႈ ၵႂၢႆးႁိုဝ်ၵေႃႈဝႃႈၶႃႈ ၶႂ်ႈလႆႈငိုၼ်းသၢမ်မီးၶႃႈ ငိုၼ်းသၢမ်မီးၼႆႉ ၸိူင်ႉႁိုဝ် ဢေႃႈ ၸိူင်ႉႁိုဝ်ၵေႃႈဝႃႈ ပေႃးပဵၼ်သၢမ်မီးဢဝ်ၶႃႈယဝ်ႉ ဢေႃႈ ႁွမ်ၸၢင်ႈသိုဝ်ႉ သင်ဝႃႈ တူင်ႇပဵတ်ႈတူင်ႇၶၢႆး ၵႂႃႇၵႂၢႆးသူ တီႈႁဝ်းတေပႄႇလႆႈဢိူဝ်ႈ။ သင်ဝႃႈ ငိုၼ်းသၢမ်မီးၼႆႉ ဢမ်ႇႁူႉၸၵ်းဢိူဝ်ႈ။ ဢဝ်ယဝ်ႉ ၵႂႃႇယဝ်ႉ လႆႈယဝ်ႉ ၵမ်းၼႆႉ ဢမ်ႇၶၢႆလႆႈယဝ်ႉ ပတ်ႉမိူဝ်းၶႅၵ်ႇၶုၼ်ႁေႃၶမ်းၵမ်းၼႆႉ ၼေႃႈ ၶႃႈၸဝ်ႈၶဝ် မႃးၶၢႆၵႂၢႆးၶႃႈၼေႃႈ။ ၵႃႈႁိုဝ် ဢေႃႈ ၶႂ်ႈလႆႈငိုၼ်းသၢမ်မီးၶႃႈ ၶႂ်ႈလႆႈငိုၼ်းသၢမ်မီးၶႃႈ။ ပေႃးပဵၼ်ငိုၼ်းသၢမ်မီး ပေႃးၼႆၸိုင် ဝႆႉၵႂႃႇၵႂႃႇတီႈမႃး ဝႆႉမႃးဢဝ်ၼၼ်ႉၼႃႇ။ ဢေႃႈ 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 ဝႆႉၼႆ ဝႆႉၼႆ။ ယဝ်ႉ ၵမ်းၼႆႉ ဝႃႈၼင်ႇမိူဝ်ႈႁိုဝ်ၼေႃႈ မီးထၢင်ႇ တီႈလႂ်သူ ၶူဝ်းသူ ငိုၼ်းသူ ၶမ်းသူ ၵႂၢႆးသူ ဢမ်ႇႁၼ်ဢွၵ်ႇမႃး။ ၵႂႃႇတီႈမႃး ၸွင်ႇၵေႃႈလႆႈဝႃႈသူ ငိုၼ်းသၢမ်မီး တေလႆႈငိုၼ်းသၢမ်မီးယဝ်ႉ။ ဢေႃႈ လႆႈၼမ်မႃးလႆႈၵီႈ ၼမ်ၵီႈ ပႆႇဝႃႈ ပႆႇမႃးၼႄသူလူး ငိုၼ်းသၢမ်မီး မီးဝႃႈ ၵႂႃႇဝၼ်းတုၵ်ႉၵၢတ်ႇမႃး ၶုၼ်ႁေႃၶမ်း ၵႂႃႇဢဝ်တွၵ်ႇမၼ်း တႃႇၵမ်ၼၼ်ႉ ဢၼ်ပဵၼ်မတ်ႉၼၼ်ႉ ၵမ်းၼႆႉ မႃးထၢၼ်ႁဵတ်းတႅပ်း ၵမ်းၼႆႉ ဢဝ်လူင်းဢွၵ်ႇၶၢႆၼႂ်းၵၢတ်ႇၼေႃႈ။ မိူဝ်ႈလႅင်းမႃး ၼိုင်ႈၶူဝ်းယွၼ်းၶၢႆၼႂ်းၵၢတ်ႇၵမ်းၼႆႉ ၽႂ်ၵေႃႈဢမ်ႇထၢမ်သိုဝ်ႉလႃႈ ၵၢတ်ႇမႃး ပိူၼ်ႈမႃးပၼ်သၢမ်ပေႉဝႃႈၵမ်းၼႆႉ ပိူၼ်ႈမႃးပၼ်သၢမ်ပေႉၼႃႇ လႆႈသၢမ်ပေႉ ပွၵ်ႈၶိုၼ်းမႃး ၵမ်းၼႆႉ မႃးယူႇႁိူၼ်း ၵေႃႈမႃးယူႇပႆႁေႃယဝ်ႉ လႃႈၵၢတ်ႇမႃးယဝ်ႉ ဢၢႆႈၶၢႆၵၢႆးၵေႃႈ မႃးယွၼ်းငိုၼ်းၼႃႇမႆႈ ဢေႃႈ ၶႃႈမႃးဢဝ်ၵႃႈၵၢႆးၶႃႈဢေႃႈ သၢမ်ပေႉထိမ်ႇမႃးၼႆႉ ႁိူဝ်ႉ ငိုၼ်းသၢမ်မီးၼႆႉ မိူဝ်ႈယၢမ်းၼႆႉၼႃႇ ၸၢတ်ႈၵွၼ်ႇမၼ်းလႆႈၵႂႃႇသိုဝ်ႉၶဝ်ႈႁႂ်ႈလူႇၼႃႇ ငိုၼ်းသၢမ်ပေႉၼႆႉၼႃႇ ငိုၼ်းသၢမ်ပေႉၼႆႉ မၼ်းသိုဝ်ႉၶဝ်ႈလူႇၼႃႇ ၸၢတ်ႈၵွၼ်ႇမၼ်းၼႃႇ ယဝ်ႉ ၵမ်းၼႆႉ သႂ်ႇထွင်းႁႂ်ႈၶိုၼ်ႈႁိူၼ်းမႃး ၵေႃႈမႃးၽႅဝ်ႁိူၼ်းၽႅဝ်ယေး ငိုၼ်းသၢမ်ပေႉၶိုၼ်ႈႁိူၼ်းမႃး မူၼ်ႉၶွႆႈၸွႆႈၶႃႈမႃး မေးမၼ်းၵေႃႈ ပေႃးတူၺ်းမိုဝ်းမၼ်းလူင်းမႃး ၸွမ်းၵိဝ်ႇပုၼ်ႉၼၼ်ႉလႄႈ ၽူဝ်မႃးၸွမ်းၵိဝ်ႇမၼ်း မုင်ႈတူၺ်းၼႆ တေယိပ်းဢၢင်ႇမႃး တေယိပ်းသိၼ်ႈမႃး တေယိပ်းသိူဝ်ႈမႃး ပေႃးတူၺ်းယဝ်ႉၼႃႇ ဢမ်ႇႁၼ်ယိပ်းဢၢင်ႇၶိုၼ်ႈမႃးလူး။ ပေႃးမူၼ်ႉၶွႆႈၸွႆႈၶႃႈ မေးၵေႃႈ လင်ဢွၵ်ႇၵႂႃႇတႄႉၵမ်းၼႆႉၼႃႇ ၵႂႃႇပဵၼ်ၸူၵ်းထွင်းမၼ်းတႄႉၵမ်းၼႆႉ ၼႃႈၽၢၵ်ႇၶၢဝ်ၶႆႈလူၵ်ႇၵၼ် ၶွႆႈၸွႆႈၶႃႈယဝ်ႉၼႃႇ ၸူၵ်းဢွၵ်ႇမႃး မီးသၢမ်ပေႉၵူၺ်း လႆႈၼႆၵူၺ်းႁႃႉ လႆႈၼၼ်ႉၵူၺ်းဢေႃႈသူ ဢႃးလူဝ်း ၶွင်ယိင်းငိုၼ်းသၢမ်ပေႉ မႄႈႁဵဝ်ႇၵေႃႈ ဢမ်ႇလူမ်ၵမ်ၽၼ်း လဵဝ်လဵဝ်ဢိူၺ်း မၼ်းၵေႃႈလႃႇႁၢႆႉၼၢင်းၵဝ်ႁေး တႃႇပေႉၼိုင်ႈၼႆႉ ဝႅၼ်ၸၢတ်ႈဢွၵ်ႇပၢႆၸၢတ်ႈၼႆႉ တူၵ်းၵွၵ်းပႆယဝ်ႉ။ တႃႇပေႉဝႅၼ်ၶိုၼ်ႈၸွၵ်းတၢင်းၼိူဝ် ယႃႇတူၵ်းၵၢင်ၸၢၼ်းၵႂႃႇယဝ်ႉ။ တႃႇပေႉၸၢတ်ႈတူၵ်းၵၢင်ၶိင်ႇၼမ်ႉသဝ်း ယႃႇတူၵ်းႁၢႆဢူင်ႈသိုဝ်ႇမႃးပႆယဝ်ႉ။ ဢၢႆႈၵေႃႈၸွမ်းၶႆႈၵေႃႈ မႄႈဢၢႆႈသၢင်ႇတူဝ်ၼၼ်ႉ ၵႂႃႇၶႆႈပေႉၵေႃႈ ဢမ်ႇလႆႈဢဝ်ႁၢႆမူတ်းယဝ်ႉ။ လုၵ်ႈၵႂႃႇမၼ်းၵေႃႈ ၶႂ်ႈၶၢမ်ႈယဝ်ႉ သၢႆမၼ်းပၼ်ႇၶဝ်လုၵ်ႉမိူဝ်း ဢဝ်မိူဝ်းၼွၼ်းယဝ်ႉ ၵမ်းၼႆႉ မိူဝ်းၼၼ်ႉလုၵ်ႉၼႂ်းၶၢင်ႈၼွၼ်းဢဝ်။ လူဝ်း မႄႈယိင်းပွင်ႇပေႇၸႂ်ၼႃႇ ၵမ်းၼႆႉၼႃႇၼေႃႈ။ ဢႃးလူဝ်း ဝႃႈယႃႇတေဝႃႈ ဢဝ်ၽူဝ်သၢင်ႇတေႃႇဝႃႈ ဢဝ်ၽူဝ်ယွၵ်း ဢဝ်ၽူဝ်ၵႅၵ်ႉ ဢဝ်ၽူဝ်ပႅတ်ႈလၢႆလူင် ယိူင်ႈၼႆဢႃႈ။ ၵူၼ်းၸၢႆးယွၵ်း ၵူၼ်းၸၢႆးၵႅၵ်ႉ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးသမ်ႉပေႃးဢမ်ႇထွမ်ႇၶၢႆ သမ်ႉၵူၼ်းၸၢႆးသမ်ႉပေႃးဢမ်ႇထွမ်ႇၵႃႉ ၵူၼ်းၸၢႆးဢၼ်သမ်ႉပေႃးပၵ်းၸႃႉၸိုင်ၸၢင် ၵူၼ်းၸၢႆးမေႃၶိုင်မေႃသၢင်ႈ ဢမ်ႇမေႃႁဵတ်းမေႃပွင် ဢမ်ႇမေႃၵႃႉမေႃၶၢႆ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးဢမ်ႇလႆႈၶွၵ်ႇ ၵူၼ်းၸၢႆးဢမ်ႇလႆႈငႅၼ်ႇ ၵူၼ်းၸၢႆးၵႂႃႇၶၢႆၵႂၢႆး ဢမ်ႇလႆႈပႅၵ်ႉသၼ်ႇ ၵူၼ်းၸၢႆးလီဝႃႈ ၵူၼ်းၸၢႆးလီၼႄး ၵူၼ်းၸၢႆးၵႂႃႇၶၢႆၵႂၢႆးတူဝ်လႆႈသၢမ်ပႄႉ ၵူၼ်းၸၢႆးၵႅၵ်ႉ ၽူႈဝႃႈၼႆဢေႃႈ။ ၵူၼ်းၸၢႆးငိူဝ်ႈ ၵူၼ်းၸၢႆးငဝ် ၸဝ်ႈၸိူဝ်းပီႈၼႆႉ ၵမ်ႈဢဝ် ဢမ်ႇၵမ်ႈဢဝ် ငိူဝ်ႈဝႃႈငိူဝ်ႈ တႃႇပၼ်ၵိၼ်ၼမ်ႉၸိူဝ်း တႃႇပဵၼ်ၵိၼ်ၼမ်ႉၶိၼ်ၼႃႇ တႃႇပိၼ်ႈဝၢၼ်ႇၶဝ်ႈ တႃႇပိၼ်ႈဝၢၼ်ႇၽၵ်း ဢၵျွင်းလႃႈၵေႃႈ မႄႈၶဝ်ဢၢပ်ႇလိူၼ်ပၼ်ၵႃႈ။ မီးႁူသမ်ႉပေႃးဢမ်ႇထွမ်ႇတၢင်းၵႃႉ မီးတႃသမ်ႉပေႃးဢမ်ႇတူၺ်းတၢင်းၶၢႆ မီးသူပ်းသမ်ႉပေႃးဢမ်ႇမေႃလၢတ်ႈ လၢႆလၢႆ ႁိုဝ်သမ်ႉပေႃးလႆႈငိုၼ်းလႆႈၶမ်းပိူၼ်ႈၼမ်ၼမ်ၼႆ။ ၵဝ်ၵၼ်မႃးယူႇပျေႃႇၵိၼ်ဢႃႈ ၵဝ်ၵၼ်မႃးယူႇလူၺ်ႈမၼ်း ၵေႃႈတၢင်ႇပျေႃႇယူႇပျေႃႇၵိၼ်ပျေႃႇၼႆ။ ဢဝ်ၽူဝ်ၵိုတ်းသၢင်ႇတေဝႃႈ ၺႃးသၢင်ႇတေႃႇလႆႈ သၢင်ႇတေႃႇ ၵႅၵ်ႉဝႃႈၵႅၵ်ႉ ၵႅၵ်ႉမႃးသၢင်ႇတေႃႇၵေႃႈလႆႈ ၽၢၼ်မႃးသၢင်ႇတေႃႇၵေႃႈလႆႈ ႁဵတ်းမႃးသၢင်ႇတေႃႇၵေႃႈလႆႈ ၸိုဝ်ႈၸိုဝ်ႈ ၵႅၵ်ႉဝႃႈၵႅၵ်ႉ ပႅတ်ႈလၢႆဝႃႈပႅတ်ႈလၢႆဢႃႈ။ ၵႅၵ်ႉဝႃႈၵႅၵ်ႉ ယွၵ်းဝႃႈယွၵ်း မီးၵႂၢမ်းႁူဝ်ပေႃးမီးဢွၵ်းဢေႃ ၸိူင်ႉပိူၼ်ႈၼႆႉ မီးမၢၵ်ႇတႃသမ်ႉပေႃးမီးမွၼ်းတူၺ်းပိူၼ်ႈ မီးသူပ်းသမ်ႉပေႃးမီးလိၼ်လၢတ်ႈ ၶိူဝ်းၵႃႉၶိူဝ်းၶၢႆ မီးႁူသမ်ႉပေႃးမီးလီ ႁဵတ်းလႆႈပႆ ထွမ်ႇမိူဝ်းၼွင်ႉၵႃႉၼွင်ႉၶၢႆ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ ဢၢႆႈယွၵ်းဢိူဝ်ႈ ဢၢႆႈမေႃၵႃႉ ဢၢႆႈမေႃၶၢႆ ဢၢႆႈပႅတ်ႈလၢႆ ဢၢႆႈသၢင်ႇတေႃႇ ဢၢႆႈမေႃႁေႃႇ ဢၢႆႈမေႃႁေႃႇ ဢၢႆႈမေႃၸွၵ်း ဢၢႆႈယွၵ်း ဢၢႆႈၽဵင်ႇ ဢၢႆႈမေႃလိၼ်ႁိူၼ်းတႂ်ႈ ဢၢႆႈမေႃၸႂ်ႁိူၼ်းၼိူဝ် ဢၢႆႈၽၢၼ် ဢၢႆႈၽၢၼ်လိူဝ် ဢၢႆႈၵွတ်ႇလူင် ဢၢႆႈသူပ်းၵူင် ဢၢႆႈတူႇ ဢၢႆႈၽၢၼ်ဢူႈ ဢၢႆႈၽၢၼ်မႄႈ ဢၢႆႈငိုၼ်းၽေး ဢၢႆႈၶမ်းၼမ် ဢၢႆႈလမ် ဢၢႆႈၶျႃး ဢၢႆႈမီးငိုၼ်းႁေပျႃး ဢၢႆႈမီးငိုၼ်းႁေပျႃး ဢၢႆႈဢဝ်မေး လႆႈဢမ်ႇလႆႈသိုဝ်ႉၶူဝ်းပၼ် ဢၢႆႈၸႂ်တၼ် ဢၢႆႈၸႂ်ၼူၵ်ႇ ဢၢႆႈၸႂ်မိူၵ်ႈ ဢၢႆႈပိူၼ်ႈၸိူၵ်ႈ ဢၢႆႈၵဝ်ၵေႃႈဢဝ် ဢၢႆႈၵေးၵဝ်မဝ် ထွင်ႇယွင်ႈ ဢၢႆႈဢမ်ႇလႆႈလွင်ႈမႃးပဵၼ်ၽူဝ်ၵဝ် ပႅတ်ႈသၢဝ်ယွၼ်ႉမၼ်း ၵျၢၵ်ႈဝႃႈၵျၢၵ်ႈဢႃႈမႂ်း မၼ်းၵွင်ႉၵျၢၵ်ႈၵမ်းၼႆႉႁေ ၼႆႉၵေႃႈ ပႆႇပေႇၸႂ်မၼ်းဝႃႈ ဝႅတ်ႉလူင်းၶဝ်ႈႁိူၼ်းမိူဝ်းၵမ်းၼႆႉ ဝႅတ်ႉၶဝ်ႈႁိူၼ်းမိူဝ်းဢႃႈ မၼ်းမီးႁူဢၢႆႈ မၼ်းမီးႁူဢၢႆႈ မိူဝ်ႈၸၼ်ဝၢၼ်ႁူ မိူဝ်ႈၸၼ်ပတ်ႉ ဝၢၼ်ႁူ ဝၢၼ်ႁူ ဝၢၼ်ႁူၽူဝ်မၼ်း ၸၼ်ပီႈလူၺ်ႈ မဵဝ်းဢေႃႈႁေ ၸဵပ်း ၵူမႃးယိင်းႁိုဝ် ပိူၼ်ႈၵႃႉပိူၼ်ႈၶၢႆ ငိုၼ်းယွၼ်းလၢႆ ပိူၼ်ႈလႆႈၼမ်ႁေမႃးၵႂႃႇ မႂ်းပဵၼ်ငိူဝ်ႈၶၢႆၵႂၢႆးတူဝ်လႆႈသၢမ်ပႄႉၵွႆး ၵူမႃးၼႆႉ မႃးယိင်းႁိုဝ် ၸဵပ်းဢူႈ ယႃႇတၼ်းၼႆႉ ၸဵပ်းဢူႈ ဢဝ်ၸဵပ်းၸႃႉ ၸဵပ်းၸဵပ်းၵေႃႈ မႃးၽႃႇတေလူ ႁူမႂ်းပီးတူဝ်ၼႆႉမႃး ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈလၢတ်ႈပၼ်မႃး ႁႅင်းမႃးထွမ်ႇၵႂၢမ်းပိူၼ်ႈ ပိူၼ်ႈမႃးထွမ်ႇသေၶၢႆသေၶၢႆ ယၵ်ႉဝၢၼ်ႁူဝ်ၽူဝ် ဝၢၼ်ႁူဝ် ဝၢၼ်ႁူၽူဝ်မၼ်း လိူတ်ႈပေႃးယႂ်ႇၸိုဝ်ႈၸိုဝ်ႈဝႃႈ လိူတ်ႈပေႃးယႂ်ႇၸိုဝ်ႈၸိုဝ်ႈလႆႈ မႂ်းႁိုဝ်ဢႃႈ ၸဵပ်းၼႃႇလူး ယႃႇယၵ်ႉၼၼ်ႉလူးဢႃႈ ႁူႉ ၸဵပ်းၸဵပ်းဢႃႈ ယၢင်ႇလဵၼ်ႈလူင် သူယၵ်ႉတီႈလူင်ၼႆႉ ၵေႃႈဢၼ်ဢဝ်ပီးၵွၼ်ႇ မႂ်းဢၢႆႈ ဢၢႆႈငိူဝ်ႈ ဢၢႆႈငိူဝ်ႈ မႂ်းၶၢႆၵႂၢႆး မႂ်းမေႃၵေႃႈ ဢၢႆႈလီၼႄႇ ဢၢႆႈၶၢႆၵႂၢႆး တၢင်းသူလႆႈသၢမ်ပႄႉ မၼ်းပဵၼ်ငိုၼ်းသႃႇမီႇလူး ဢဝ်မႃးၼၼ်ႉသူ သႃႇမီႇပဵၼ်ဢၢဝ်ႁဝ်းၵွၼ်ႇ ၸိုဝ်ႈမၼ်း မိူဝ်းဢဝ်ငိုၼ်းႁဝ်း ဢၢဝ်ႁဝ်းၼၼ်ႉပဵၼ်သႃႇမီႇ ၸိုဝ်ႈမၼ်း ငိုၼ်းသႃႇမီႇ မိူဝ်းဢဝ်ငိုၼ်းဢၢဝ်ႁဝ်းလူး မိူဝ်းဢဝ်ငိုၼ်းဢၢဝ်ႁဝ်းမႃးလႄႈ တႃမႂ်းပေႃးဢမ်ႇတူၺ်း ပိူၼ်ႈၵႃႉပိူၼ်ႈၶၢႆၸိုဝ်ႈ တိုတ်ႉၼင်တႃၽူဝ်ပွႆႇပႅတ်ႈ ၸဵပ်းၸဵပ်းၼေႃႈ ယႃႇၸၼ် ယႃႇၸၼ်ၼင်တႃလႄႈ ၸၼ်ၶဵဝ် မိူဝ်းၶႅမ်ႉဢမ်ႇတူၺ်း ပိူၼ်ႈတႃႇၵႃႉတႃႇၶၢႆပိူၼ်ႈ ပိူၼ်ႈၵႃႉပိူၼ်ႈၶၢႆၸိုဝ်ႈ မိူဝ်းၶႅမ်ႉဢမ်ႇတူၺ်းလႃႈ ၸၼ်ပွႆႇပႅတ်ႈ ဢဝ်ၸဵပ်းၼႃႇယူႇ ၸဵပ်းၵႂႃႇယဝ်ႉ ၶဝ်ၸဝ်ႈမႃးၶႂ်ႈငိူဝ်ႈလႃႈ မဵဝ်းမႃလူင် မဵဝ်းတၢမ်ႇတူၺ်းပိူၼ်ႈၼႆႉ မဵဝ်းႁူမ်ႇထွမ်ႇပိူၼ်ႈ ယၵ်ႉသူပ်းႁူဝ်မႃးလီမၢင်ႇၼေႃႈမႃးႁေး ၸူးၸူး ဢူၺ်း ၵူႈၵူႈၵူႈလူးၼႆႉ လိူတ်ႈၵႂႃႇယဝ်ႉမႃး တၢႆၵႂႃႇယဝ်ႉ ပဵၼ်ၵူၼ်းၼႆႉဢႃႈ မေႃလၢတ်ႈမေႃၸႃၼႆႉ ၵႃႈၵႃႈၶၢႆၼႆႉ သင်ဝႃႈၶၢႆၵၢႆပဵၼ်တူဝ်ၼႆလႄႈ မႃးငိုၼ်းသၢမ်ပႄႉၵႂႃႇမေႃ ဢလူဝ်း မႄႈဢွင်ႇၵေႃႈ လူမ်ၼႆႉ မေႃၵႅၵ်ႉဝႃႈၵႅၵ်ႉဢႃႈ ဢလူဝ်း ၸဵပ်းၸဵပ်းမေႃ ၸဵပ်းၵႂႃႇယဝ်ႉမႃး တၢႆၵႂႃႇယဝ်ႉမႃး မေႃ ပဵၼ်ၼႆမႃး ဢၢႆႈတၢႆယူႇၼႆမႃး ယၵ်ႉသူပ်းႁူဝ် လိူတ်ႈၼမ်ၼႃႇ ဢဝ်ၵႂႃႇမႆႈတၢၼ်ႇၵေႃႈ ၵႂႃႇမႃးသူႇဝၢၼ်ႇႁုင်ၵေႃႈ လိူတ်ႈဝၢင်း သွင်ႇဢွၵ်ႇမႃး ၼွၼ်းၶူတ်ႉယူႇၵႃႈၼွၵ်ႈလႆႈမႆႈ ၶႅၼ်းၶူဝ်းဝႆႉမေႃ လၢၵ်ႇၵေႃႈ မၼ်းလၢၵ်ႇတီႈၸႂ်ဢႃႈ မၼ်းၼွၼ်းၼေႃႈ။ မိူဝ်ႈတီႈလႅင်းမႃးယဝ်ႉ ၼႃႈပဵၼ် ၸရီႇၵုင်း ၸႃႉၵႂႃႇတၢင်းသဵင်ႈသုတ်း ပွၵ်ႈပူင်းမႃးယဝ်ႉ။ ဢၼ်ပဵၼ်တၢင်းၸႃႉၼၼ်ႉ တူၵ်းၵႂႃႇပၢႆ ဢၼ်ပဵၼ်ပဵၼ်လႄႈ တူၵ်းၵႂႃႇပၢႆၸႃႉၼၼ်ႉ ယဵၼ်းပဵၼ်တူၼ်ႈၶမ်း ၼႆၵေႃႈ လမ်းမၼ်းၵွႆသႂ် မၢင်မၼ်းပလိူင်ၵိုၼ်းငိုၼ်း လႄႈ ယဵၼ်းပဵၼ် တၢၼ်ႇတူၼ်ႈငိုၼ်း ဢိၵ်ႇၽႃႇ ဢိၵ်ႇပႃႇမႃး မဝ်ႇၵႃႈတၼ်းယဝ်ႉ။ ယဝ်ႉ ဢၼ်ပဵၼ်တၢင်းဢွၵ်ႇ ယဵၼ်းပဵၼ်တူၼ်ႈသႅင်လႄႈၶမ်း။ ယဝ်ႉ ဢၼ်ဢွၵ်ႇတၢင်းၸၢၼ်းၼၼ်ႉ သမ်ႉပဵၼ် ယဵၼ်းပဵၼ်တူၼ်ႈၶမ်းလႄႈငိုၼ်း။ ယဝ်ႉ ဢၼ်ပဵၼ်ပႄႉတၢင်းတူၵ်း ဢၼ်ယၢတ်ႇတေႃႇတၢင်းၶဵင်ႇၼမ်ႉ သမ်ႉဢွၵ်ႇမႃးပဵၼ်တူၼ်ႈၶတိပႃႇ သိူဝ်ႈ ၶိၼ်ႇ ၶူဝ်း ၶဵၼ်းႁူဝ် ႁႃး လူဝ်ႇ ပီႈၸဝ်ႈလီၼႃႇ ပုင်ႇပၼ်မႃးလႆႈထူၼ်ႈယဝ်ႉ ၵမ်းၼႆႉ လွင်ႈမိူဝ်ႈတၢင်းၼိူဝ်လီလိူဝ်ဝၼ်းယၢမ်း ပဵၼ်တူၼ်ႈငိုၼ်းလႄႈလွႆး ၸႃႉတူၼ်ႈၶမ်းလႄႈလွႆး သႅင်လႄႈပုင်ႇတၼ်းလႃႇ မႃးတူၺ်းတူၼ်ႈပၢႆၸၢၼ်းၼၼ်ႉ ပဵၼ်ယတၼႃႇ ပဵၼ်ၶမ်းပဵၼ်ငိုၼ်း မႃးတူၺ်းတၢင်းတူၵ်းပူင်းယူႇတႂ်ႈၶဵင်ႇၼမ်ႉ လႄႈ ထၢၼ်ႈလၢႆး ထႃႈပဵၼ်တူဝ်ၼႃႈၶူဝ်းၼမ်ယၢဝ်း ၵႃႈပဵၼ်လိူင်လႅင်လဵၼ်းလၢႆး လေႃးပႃးပီႇၵၸႃး ႁၼ်ၸႃးၵေႃႈမီး လၢႆဢၼ်လၢႆမဵဝ်း ၵႅၼ်ႇၸပ်းၸပ်းလႄႈ ပူၵ်းဝႆႉထုၵ်ႇယုၵ်ႉ ပူၵ်းဝႆႉထုၵ်ႇယုၵ်ႉၵၼ်ယဝ်ႉ။ ဢဝ်ငဝ်ႈပလုၵ်ႈယၢပ်ႇယိပ်း ယၢပ်ႇယိပ်းဢိူဝ်ႈ။ ဢၼ်ပဵၼ်တူၼ်ႈငိုၼ်းလႄႈၶမ်းၵေႃႈ မိူၼ်ငၢႆႈ မၢၵ်ႇဝႅၼ် ၵႅၼ်ႇႁူ သၢႆၶေႃး မွင်းၵူၺ်း သွႆးၸေႃး သွႆးၵဵဝ်ႇၼႃႈတွင်း ၼမ်ႉပၢတ်ႇလၢတ်ႈလႆႈ ၶႅၼ်းၸဝ်ႈလူဝ်ႇဝႃႈ သင်ဢဝ်ၵမ်းၼႆႉ ဝႅၼ်ၸၵႃႉ ဝႅၼ်သႆႈၵႆႇၵေႃႈမီး ဝႅၼ်ဢွၼ်ႇ ဝႅၼ်ဢီႈ ဝႅၼ်လူင်ၵေႃႈမီး သမ်ႉပေႃးပဵၼ်သဝ်း ပဵၼ်သဝ်း ဝႅၼ်ၶူတ်ႉဝႃႈ ဝႅၼ်ၸူးဝႃႈ ၸင်ႇတေ ၶမ်းၵွင်ၸႃႉၼႃႇ တၢင်းဢွၵ်ႇ ပဵၼ်သဵင်မၢၵ်ႇ တူၺ်းၸွႆႈသဵင်ဝႃႈ ပီႇႁူသဵင်ဝႃႈ ပႃႇမၢတ်ႇႁူသဵင်ဝႃႈ သမ်ႉပေႃးလူႇၼိုင်ႈလႅင်လႅင် သဵင်ၵေႃႈလႆႈမိူဝ်းဝႃႈၼႆ သမ်ႉသမ်ႉမႃး မႃးဢၢၼ်ႇမိူဝ်းမႃး မၼ်းၵေႃႈဢၢၼ်ႇမိူဝ်း ၸၵ်းဢဝ်ထူင်ဝႅၼ်ဢွၵ်ႇၸၢၼ်းမႃး ဢဝ်ပေႃးဝႅၼ်ဢွၵ်ႇၸၢၼ်းမႃး လွမ်ႉတူၺ်းပၢႆၸၢၼ်းမႃးလႄႈ မၼ်းတေလၢႆဢဝ်ၼႃႇၼႃႇ ႁၼ်တူၼ်ႈၶမ်းလႄႈတူၼ်ႈငိုၼ်း ပူင်ႇၼႃႇ ႁူႉမႆႈ မဵတ်ႉၶႂၢႆးတႅင်ႇၵႃႈ မဵတ်ႉမူ မဵတ်ႉမၢတ်ႈ ဢမ်ႇၸႂ်ႈဝႃႈလူး ၼႆဝႃႈ မႃးယၵ်ႉၵႂႃႇတၢင်းဢွၵ်ႇၶႃႈၼႆႉ ယၵ်ႉၵႂႃႇၼႆႉ ႁဝ်းသမ်ႉၵႂႃႇႁၼ်ထႅင်ႈၵမ်းၼႆႉ ဢၼ်ပဵၼ်တူၼ်ႈသႅင်လႄႈၶမ်းၵမ်းၼႆႉ ဢၼ်ၼႆႉၵေႃႈငၢႆႈငၢႆႈ ယၵ်ႉၵႂႃႇတၢင်းတူဝ် ပရိဝႃႈ ႁၼ်ၶူဝ်းထူဝ်းယဝ်ႉၵမ်းၼႆႉ လၢၵ်ႈလဵဝ်တင်းထူင်ဝၢၼ်မၼ်း ထိမ်ႈဝႆႉပႅၵ်ႉလႄႈ ၽီၽႆးလႅၼ်ႈၶဝ်ႈမိူဝ်းႁႃၽူဝ်ၵမ်းၼႆႉ ၸိူဝ်း ပီႈသၢင်တူဝ် ပီႈသၢင်တူဝ် လုၵ်ႉႁႃႉသူ လုၵ်ႉႁႃႉသူ သူလုၵ်ႉႁႃႉ လုၵ်ႉႁႃႉ သူလုၵ်ႉလူး သူလုၵ်ႉလူးဢႃႈ ယႃႇပေလုၵ်ႉလႃႈလူး ၵႃႈပလၢင်ႇမႃး သူပဵၼ်လုၵ်ႈၸဝ်ႈ မိူဝ်ႈၼႆႉ မိူင်းပေႃးယင်းယဝ်ႉ သူလုၵ်ႉႁႃႉသူ လုၵ်ႉႁဝ်းပႆႇလုၵ်ႉ ၸဝ်ႈလုၵ်ႉသင် လုၵ်ႉသင်ၵေႃႈ လုၵ်ႉသူ မႃးတူၺ်းႁူသူလူး တွင်းၸဵပ်းပႆႁႃႉ ဢေႃႈ ၶႅၼ်းၼႃႇလူး သူလိူၼ်ပေႃးႁႅင်ႈဢႃႈလူး ယႃႇ တိမ်ႇၶမ်ႈဝႃႈလူး တင်းသူသမ်ႉမူလႄႈ တင်းဢၼ်ႁဝ်းယၵ်ႉဝၢၼ်ႇႁူၼ်လႄႈ ၸဵပ်းဢႃႈသူ မိူဝ်ႈႁဝ်းသမ်ႉမူ ၸဵပ်းဢိတ်း ပေႃးလႆႈဢိုၼ်ယႃၼၼ်ႉ ႁဝ်းတိုၼ်းဝႃႈလူး ဢၼ်ႁူသူၼႆႉ ပေႃးတၼ်းၸဵပ်းတၼ်းသမ်ႉမူၼႆ ၶွင်ႁဝ်းတင်းယၵ်ႉတင်းႁဵတ်းလူလူး ၶႃႈဝႃႈၼႆ ဢေႃႈ လႄႈ တႄႉတႃသူလူး ဢေႃႈ တႃသူၼႆႉ တွင်းၸဵပ်းဢိူဝ်ႈသူ ၸဵပ်းဢိူဝ်ႈ တင်းတႃသူလႄႈ တင်းၶႃသူ ဢၼ်လႂ်ၸဵပ်းလႃႇ မိူဝ်ႈသူသမ်ႉၶႃလႄႈ တင်းႁဝ်းယၵ်ႉတႃၼႆႉ လႂ်ၸဵပ်းလႃႇသူ မိူဝ်ႈသမ်ႉၶႃလၢႆး ၸဵပ်းႁဵတ်းၼႆဢိတ်း ၶဝ်ပဵၼ်ဝႃႈၼႃႇ ၶဝ်ဝႃႈၼႆတႄႉ ႁဝ်းယၵ်ႉၼႆႉ တၢၼ်ႇၸဵပ်းတၢၼ်ႇၶႃလၢႆးၼႆႉ ႁဝ်းႁတ်းယၢႆႉ ႁဝ်းတင်းယၵ်ႉတင်းႁၵ်ႉၵေႃႈ လူးသူၵွၼ်ႇ သူပ်းသူၼႆႉလူး တွင်းၸဵပ်းႁိုဝ်ၼႆႉ ၸဵပ်းဢိတ်းဢိတ်း ဢေႃႈ သူ တင်းသူသမ်ႉၵူပ်းလႄႈ ႁဝ်းယၵ်ႉၵႆႈသူပ်းဢၼ်လႂ် ၸဵပ်းဝေႇလႃႇလႃႇသူ ႁဝ်းသမ်ႉၵူပ်း ၸဵပ်းဝေႇၵႆႈသူပ်းၼႆႉဢိတ်းၼႆႉ ႁဝ်းၵေႃႈတိုၼ်းဝႃႈလူး ႁဝ်းႁၵ်ႉသူလႄႈ ႁဝ်းယၵ်ႉၼင်ႇ သူၶႂ်ႈႁူႉ မၼ်းပႃးလူၺ်ႈသူၵေႃႈယဝ်ႉ ပီႈသၢင်တေႃႇ မၼ်းပႃးလူၺ်ႈႁဝ်းလူး ပီႈသၢင်တေႃႇၶႂ်ႈႁူႉ ပႃးလူၺ်ႈႁဝ်းၸိူင်ႉႁိုဝ် တီႈသူယၵ်ႉႁဝ်းၼၼ်ႉၼႃႇ ပႃးလူၺ်ႈႁဝ်းလႃႇ ပႃးလူၺ်ႈၸိူင်ႉႁိုဝ် မိူဝ်ႈႁဝ်းပႆႇဢဝ်ၵၼ် မိူဝ်ႈယၢမ်းၼၼ်ႉ မိူဝ်ႈတိုၵ်ႉလဵၼ်ႈၵၼ်ႁိုဝ် ႁဝ်းယၵ်ႉသူၼႆႉ ၸင်ႇဝႃႈ ယၵ်ႉတၢႆတၢႆၼႆႉ ယၵ်ႉတၢႆတၢႆၼႆႉ သူၸဝ်ႈႁဝ်းယၵ်ႉသူဢဝ်တၢႆၼႆႉ တီႈမိူဝ်ႈႁဝ်းပႆႇဢဝ်ၵၼ်ၸႃႉႁႃႉ သူဝႃႈ ပေႃးပႄႉၸဝ်ႈယၵ်ႉတၢႆၼႆႉ ယၵ်ႉတၢႆၼႆႉ သူမႃးၼႆႉ ႁဝ်း တီႈမိူဝ်ႈႁဝ်းတိုၵ်ႉဢဝ်ၵၼ်ၸႃႉႁႃႉ ႁဝ်းယင်းယၵ်ႉတၢႆလႃႇ သူၶႂ်ႈႁူႉ မိူဝ်ႈႁဝ်းတိုၵ်ႉပဵၼ်သၢဝ်ၼၼ်ႉ သူၸဝ်ႈႁဝ်းယၵ်ႉတၢႆၵွႆးၵွႆးႁိုဝ် ၼႆႉႁဝ်းႁၵ်ႉသူ ႁဝ်းယၵ်ႉဢဵတ်းလူၼင်ႇဝႃႈၼႆတႄႉ ႁဝ်းယၵ်ႉႁၵ်ႉဢဵတ်းလူၼင်ႇသူၶႂ်ႈႁူႉ သင်ၸိူဝ်ႉၸွင်ႇၵၢၼ်သူဝႃႈယၵ်ႉတၢႆတႄႉ သူၵေႃႈပဵၼ်ၽူဝ်ႁဝ်းလႆႈ ႁဝ်းၵေႃႈပဵၼ်မေးသူလႆႈ ၼေႃႈ ပီႈသၢင်တေႃႇၼေႃႈ။ တႄႉ မိူဝ်ႈယၢမ်းၼၼ်ႉတႄႉ ႁၢင်ႈပဵၼ်ႁႄႉၵွင်ႈ ပေႃးၸဵပ်း မိူဝ်ႈယၵ်ႉတၢၼ်ႇလႂ် ႁၢင်ႈပေႃးၸဵပ်း မိူဝ်ႈပႆႇလႆႈၵၼ်တႄႉ ႁႂ်ႈယၵ်ႉၵၼ်ၼႃႇ ၸဵပ်း ယၵ်ႉမၢၵ်ႇတႃပေႃးလၼ်ႇ ႁၢင်ႈတေၶၢမ်ႇလႆႈလူး။ ၵေႃႈလႆႈၵၼ်မႃး ဢမ်ႇပျေႃႇၼႆ ႁဝ်းယၵ်ႉၶႃႈမႃးၼႆ ပီႈသၢင်တေႃႇ။ ပျေႃႇ ဢမ်ႇပျေႃႇၸႂ်ႈ သူယၵ်ႉယဝ်ႉလႄႈ။ ႁဝ်းယၵ်ႉၵေႃႈ ႁဝ်းယၵ်ႉႁၵ်ႉၼင်ႇ တေႃႈႁဝ်းယၵ်ႉၸဵပ်းၸႂ်ႈ။ ႁဝ်းယၵ်ႉတီႈသူၵေႃႈ ႁဝ်းၸဵပ်း သူၸဵပ်းၵူၺ်းၼႃႇ ႁဝ်းဢမ်ႇၸဵပ်းလူင် ပီႈသၢင်တေႃႇ။ ၸဵပ်းၼႃႇ သူတႄႉ။ လုၵ်ႉလႄႈ လုၵ်ႉလႄႈ ဝႃႈတႄႉသူ ႁဝ်းၸူဝ်းသူၵဝ်ႇ မွၵ်ႇမဵဝ်း မွၵ်ႇဢႃႈ။ ၽႅဝ်ၵၢင်ၸၢၼ်းႁဝ်းၵွႆႈ မွၵ်ႇသူၵႃႈ။ မွၵ်ႇၼႂ်းႁိူၼ်းၼႆႉႁႃႉ။ ၼႆႉ ၽြႃး ၵေႃႈမွၵ်ႇၵၼ်ၼႂ်းႁိူၼ်းၼႆႉ တေဢမ်ႇမွၵ်ႇဢႃႈ၊ မွၵ်ႇၵၢင်ၸၢၼ်းၼႆႉ။ ၵၢင်ၸၢၼ်းပဵၼ်သင်။ ပဵၼ်သင်ၵေႃႈ တေမွၵ်ႇသူလႄႈ ၽႅဝ်ၵၢင်ၸၢၼ်းၵွၼ်ႇ။ လုၵ်ႉလႆႈပီႈသၢင်တေႃႇဢိူၺ်းၸဝ်ႈ၊ လုၵ်ႉလႆႈပီႈသၢင်တေႃႇဢိူၺ်းၸဝ်ႈ။ ႁဝ်းမီးၶူဝ်းသူပၼ်သူလူး ႁဝ်းတေလုၵ်ႉၵေႃႈ ႁဝ်းဢမ်ႇလူဝ်ႇၶူဝ်းႁႃ ႁဝ်းဢမ်ႇလူဝ်ႇၶူဝ်းႁႃ။ မိူဝ်ႈလဵဝ်ၼႆႉတႄႉ ၶူဝ်းမိူဝ်ႈဝႃးမိူဝ်ႈသိုၼ်းတႄႉ ႁဝ်းဢမ်ႇလူဝ်ႇသူၶႂ်ႈႁဵတ်း။ ဢၼ်ႁဝ်းတုၵ်ႉသူၼၼ်ႉတႄႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈတၢမ်းၺၢၼ်ႇသူ သူတေႁၵ်ႉႁဝ်း ဢမ်ႇႁၵ်ႉႁဝ်းဢေႃႈၼႆ။ ၵေႃႈၵႂၢမ်းထူၼ်ႈပိူၼ်ႈဝႃႈ ပေႃးၵူၼ်းၸၢႆးႁၵ်ႉမႄႈယိင်းၼႆ ယွၼ်ႉၼႆသင်ၵေႃႈ ပိူၼ်ႈမၼ်းပၼ်မၼ်းမႅင်ႇၼႆ။ ၵူၺ်းၵႃႈ လႃႈလႃႈ ဢမ်ႇလႆႈသင်မႃးၵေႃႈ ဢမ်ႇလႆႈသင်ၼႆၵေႃႈ သုတ်းတီႈဝႃႈ ဢမ်ႇၸႂ်ႈဢဝ်သင်မႃးၼႆ။ ႁဝ်းႁၵ်ႉသူယူႇ ႁၵ်ႉသူယူႇ ၵႂႃႇသူင်ႇႁဝ်းၵၢင်ၸၢၼ်းၼႆႉလႃႈ။ ပေႃးသူဢမ်ႇႁၵ်ႉႁဝ်းတႄႉ ႁဝ်းဢမ်ႇၸႂ်ႈပီႈသၢင်တေႃႇ။ လုၵ်ႉလႄႈ လုၵ်ႉလႄႈ ပေႃးသူလုၵ်ႉတႄႉ ႁဝ်းဢမ်ႇမိူဝ်းပႅတ်ႈသူ၊ ပေႃးသူဢမ်ႇလုၵ်ႉတႄႉ ႁဝ်းလူဝ်ႇမိူဝ်းပႅတ်ႈသူဝႆႉဢႃႈ။ ပေႃးလုၵ်ႉတႄႉ သူဢမ်ႇမိူဝ်းၼႆႁႃႉၼႃႇ။ မိူဝ်း။ ဢဝ်တေႃႈ တေလုၵ်ႉၵေႃႈ ပေႃးၼၼ်ၵေႃႈ ဢလူဝ်ႇ ၸိပ်းၸွပ်ႇၵႂႃႇမူတ်းဢေႈ။ ၸူဝ်ႈ ၵၼ်ဢွၵ်ႇၸၢၼ်းမႃးယဝ်ႉ။ ပေႃးမႃးမုင်ႈႁၼ်တူၼ်ႈငိုၼ်းတူၼ်ႈၶမ်းတူၼ်ႈၶူဝ်းၼႆႉၵေႃႈ ဝၼ်ႁူဝ်ဢၢႆၵေႃႈႁၢႆပႅတ်ႈယဝ်ႉ၊ တႃၸဵပ်းၼႆႉၵေႃႈႁၢႆဢႃႈ၊ သူပ်းၸဵပ်းၵေႃႈႁၢႆပႅတ်ႈယဝ်ႉ။ ဢူဝ်ႈ ႁၢင်ႈၸဵပ်းဝၢင်းလႃႇသူ ၵမ်းၼႆႉ တီႈသူႁၢင်ႈမီးႁွႆးယၢင်ႇယဝ်ႉလႃႇ။ ႁၢႆယဝ်ႉလူး ဢၼ်ႁဝ်းၸဵပ်းၶမ်ႈဝႃးၼၼ်ႉ။ ပဵၼ်ၼႆ ပီႈသၢင်ႇ ပဵၼ်သၢင်ႇ သူတေဝႃႈသူမျၢတ်ႈႁိုဝ်၊ ႁဝ်းၵေႃႈမျၢတ်ႈ သူဝႃႈ မႄႈယိင်း ပေႃးမၼ်းလီၼႆ တၢၼ်ႇသႅင်လီ။ ဢမ်ႇလိူဝ်သူတူၵ်းတၢင်းသီဝၢၼ် ႁူပေႃးၸဵပ်းပဵၼ်ၼၼ်ၼႃႇ ႁၢႆၵွႆးမၼ်း၊ တႃၵေႃႈႁၢႆၵွႆးမၼ်း၊ သူပ်းၵေႃႈႁၢႆၵွႆးမၼ်း။ ဢဝ်မႃးလႄႈ ၶူဝ်းၸိူဝ်းၼၼ်ႉ ၵမ်းႁဝ်းလႄႈ ၼိုင်ႈမိူဝ်းၵၢတ်ႇဢိင်။ ဢဝ်မႃးလႄႈ ဢဝ်မႃးလႄႈ။ ယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ၵႂႃႇဢဝ်မႃးပၼ်မေး တီႈၶူဝ်းပူႇၶူဝ်းၽႄ ၽႄၸွႆႈၼၼ်ႉၼႃႇဝႃႈ။ ဢၼ်လႂ်ၵေႃႈ ဝၼ်းၶႆႈၼိုင်ႈ၊ ဢၼ်လႂ်ၵေႃႈ ဝၼ်းၶႆႈၼိုင်ႈ။ ၵူၺ်းၵႃႈ ၼင်ႇႁိုဝ်ပိူၼ်ႈတေဢၢမ်းမၼ်းၼႃႇ ၵမ်းၼႆႉ ပီႈသၢင်ႇတေႃႇ ႁဝ်းတေၼိုင်ႈမိူဝ်းၶဝ်ႈၵၢတ်ႇၼႄပိူၼ်ႈ ၶႅမ်ႉၶႅမ်ႉၼႃႇ ပီႈသၢင်ႇတေႃႇၼႃႇ။ မၢၵ်ႇဝႅၼ်ၵႅၼ်ႇႁူမွင်းၵူၺ်း သွႆးၸူဝ်းၸိူဝ်းၼႆႉၵေႃႈ ႁဝ်းတေၼိုင်ႈႁွႆႈမိူဝ်းၶႅမ်ႉၶႅမ်ႉၼႃႇ။ သူႁွႆႈမိူဝ်းတႄႉ သူႁွႆႈမိူဝ်းတႄႉ မႆႈၸႂ်။ မၼ်းၵေႃႈ ၶႂ်ႈပျႃးၶူင်းၼမ်ႁႂ်ႈပိူၼ်ႈၼႃႇ ၵမ်းၼႆႉၼေႃႈ။ သိၼ်ႈၼိုင်ႈၽိုၼ်ၼႆႉ ပၼ်ပႅၼ်သၢမ်ၼိဝ်ႉ သၢမ်ၼိဝ်ႉၼႆႉ တင်ႈဢဝ်ၶွပ်ႇတိၼ်ၶိုၼ်ႈၼႆႉ ၽႅဝ်မႃးႁူဝ်ၶဝ်ႇပႃႈၼိူဝ်ၼႆႉ ပဵၼ်ၸၢႆးလူင်ၶိုၼ်ႈမႃးၼႆႉ ၶွင်မီး လႅင်မီး လိူင်မီး ၵမ်ႇမီး ၶဵဝ်မီး။ ၼိုင်ႈၽိုၼ်ၼႆႉ ပၼ်ၽိုၼ်ပႅၼ်သၢမ်ၼိဝ်ႉဝႆႉ။ ၼိုင်ႈၽိုၼ်ၼႆႉ ပၼ်ပႅၼ်သၢမ်ၼိဝ်ႉၼႆၵေႃႈ ႁႂ်ႈပိူၼ်ႈႁၼ်ၸႂ်ယႃႇမၼ်း။ သိူဝ်ႈမၼ်းၼႆႉၵေႃႈ ပိၼ်ႈၶႅၼ် ပဵၼ်ၶၢၼ်ႉ ၼႆႉႁိုဝ်တႄႉ မၼ်းၸဝ်ႈဝႃႈ ဢိတ်းဢႃႉ ၵေႃႈၵူမ်ႈႁူင်ႈတေ ၶေႃႈမၼ်းၶႂ်ႈႁႃ ယွၼ်ႉတူၺ်းဝႅၼ်မၼ်းၵေႃႈ တိုဝ်းတိုဝ်းတိုဝ်း ပေႃးႁတ်းၵႄႈႁႄႉတႄႉ ၼိဝ်ႉမိုဝ်းမၼ်းၵေႃႈ တဵမ်ၵူႈၼိဝ်ႉ ၵႃႈၵႃႈယဝ်ႉ။ ပီႈၼၢင်းဢေးလႄႈၵႄႈ ၶူဝ်းသူပႄႉလဝ်ႈတႄႉ မၼ်းပဵၼ်သၢင်ႇတေႃႇၼေႃႈ။ ပဵၼ်ၼႆ ၽူဝ်ႁဝ်းၵေႃႈ သိုဝ်ႈသၢင်ႇတေႃႇလူး။ ဢဝ်ၽူဝ်ၼႆႉ လူဝ်ႇႁႃၵေႃႉသၢင်ႇတေႃႇ ၶဝ်ၸိူဝ်းၼႆႉ တူၺ်းတႄႉ ၽူဝ်ၼႆႉ တူၺ်းတႄႉ ပေႃးသၢင်ႇတေႃႇမႃး မီးၸိူင်ႉၼႆ ၵဝ်မႃးၵူၺ်းတူၺ်းလႃႈ ႁဝ်းၶႃႈတူၺ်း သိၼ်ႈပီႈၼၢင်းႁဝ်းၽွင်ႈၼေႃႈ။ သိၼ်ႈဢႃႇႁဝ်းၽွင်ႈ သိၼ်ႈပီႈလူင်ႁဝ်းၶႃႈၽွင်ႈ ပီႈၶႅပ်းပႅတ်ႈၼႆၶႃႈၼေႃႈ။ တူၺ်းလႆႈ သူၶႂ်ႈတူၺ်းၸိူင်ႉၼႆ တူၺ်း သူၶႂ်ႈတူၺ်းၽိုၼ်ၼႆ တူၺ်းလႄႈ လိုမ်းတူဝ်ၼႆႉ ၵဝ်မႃးၵူၺ်း မႂ်းမႃးၵူၺ်း ပိူၼ်ႈႁုၼ်ႉၵေႃႈႁုၼ်ႉ ၵဝ်ၵူၺ်းဝႂ်ၵူၺ်း ၵဝ်ၽွင်ႈၵေႃႈၵူၺ်းတူၺ်းသိၼ်ႈမၼ်း ၵဝ်ၽွင်ႈၵူၺ်းတူၺ်းၶႃမၼ်းတႄႉ တေႃႇပႃးမႆႈ မၼ်းၵေႃႈ ထႃႈပိူၼ်ႈၵူၺ်းတူၺ်းၶူဝ်းမၼ်းလၢႆလၢႆၵေႃႈယဝ်ႉၼႃႇ မၼ်းႁူႉလႄႈ ပိူၼ်ႈဢၢႆႈၽိုၼ်ၼႆႉၵေႃႈ လဝ်ႈၽိုၼ်ၼႆႉ ၶၢႆပၼ်ႁဝ်းၼႃႇ ၽိုၼ်ၼႆႉပၼ်ႁဝ်း။ ပေႃးႁဝ်းမိူဝ်းဝႃႈၼႆတႄႉ ပေႃးၼူၵ်ႉႁူၼ်ၼူၵ်ႉၶႆႇ သူမိူဝ်းဝႆႉၼႆႉ ၵႃႈတီႈပၼ်သူလၢႆလၢႆၼႆ ႁဝ်းဢမ်ႇထၢပ်ႈၶၢႆ ႁဝ်းဢမ်ႇထၢပ်ႈၶၢႆ ႁဝ်းမီးတူၼ်ႈမၼ်းၼိုင်ႈ ငိုၼ်းၶမ်း ႁဝ်းမီးတူၼ်ႈမၼ်းၼိုင်ႈ ႁဝ်းဢမ်ႇဢဝ်ယၢင်ႇငိုၼ်းၶမ်းသူ။ တူၺ်းလႆႈၽိုၼ်လႃႈၸိူၵ်ႈ မိူဝ်းလိူၵ်ႈဢဝ်လႆႈ ၵႃႈႁိူၼ်းႁဝ်းၼမ်ၼႃႇ ပေႃးၼူၵ်ႉၶႆႇတႃႇတႃႇ ႁႂ်ႈပၼ်သူလႆႈ ႁဵတ်းသမ်ႉၶႃႈၸေႇၼႃႇ ၵမ်းၼႆႉ ယွမ်း ဢမ်ႇၸႂ်ႈလၢႆးမၼ်းယဝ်ႉ ၵမ်းၼႆႉ ပေႃးၽႅဝ်ၼႂ်းၵၢတ်ႇမၼ်း ပီႈႁူၼႆႉၵီႈယဝ်ႉၼႃႇ ပေႃးပီႈႁူၵီႈ ဝၢၼ်ႁူၼႆႉ သိုပ်ႇၽတ်းၽတ်းၽိတ်းၽိတ်းယဝ်ႉ ၵမ်းၼႆႉ ႁိုဝ် လႄႈ တေလိူတ်ႈယႂ်ႇလူင်ယႂ်ႇလူင် မၼ်းထွတ်ႇပီႈႁူမႅတ်ႈ ပေႃးထွတ်ႇပီႈႁူမႅတ်ႈ သၢႆၶေႃးသမ်ႉႁူတ်း ၵမ်းၼႆႉ ဢူႈ ႁူတ်းၶေႃးမၼ်းသေ ဢွၼ်ႇဢွၼ်ႇယႂ်ႇယႂ်ႇလႃႈမႆႈ ၶႃႈ ၸႂ်ႈ ၵမ်းၼႆႉ ၼမ်ႉလၢႆးလႆဢွၵ်ႇ ၵမ်းၼႆႉ ပိုတ်ႇသၢႆၶေႃးၶၢတ်ႇပႅတ်ႈ ၵမ်းၼႆႉ ဢၼ်ပဵၼ်ဝႅၼ်ႁၢင်ႈႁူတ်းၶႅၼ်မၼ်းၶဝ်ႈတီႈ ၵမ်းၼႆႉ ႁႂ်ႈလႆႈငႃႈႁၵ်းပႅတ်ႈ ဢၼ်ပဵၼ်ၼၢမ်ႇပၢတ်ႈသမ်ႉႁူတ်းမိုဝ်းမၼ်းၼေႃႈ ၵမ်းၼႆႉ ႁူတ်းၼိဝ်ႉမိုဝ်းၼႆႉ ၶႂ်ႈၶၢတ်ႇၵမ်းၼႆႉ သမ်ႉဢဝ်ပႅတ်ႈတူၺ်းၵႃႈၵႃႈ ဢၼ်ပဵၼ်ၶူဝ်း သမ်ႉၶူဝ်းၶူမ်းၵၢႆႇၵၢႆႇယၢႆးယၢႆးတိူၼ်ႇတိူၼ်ႇၼေႃႈ ၼိုင်ႈလႆႈ ၼိုင်ႈလႆႈ ၵမ်းၼႆႉ ပႃးသွၵ်ႈမႃးႁိူၼ်းဢဝ် ၵမ်းၼႆႉ မႃးလွၼ်ႉပိုတ်ႇပႅတ်ႈ မၼ်းၼိုင်ႈဢဝ်ၶူဝ်းယွင်ႈၶိုၼ်း ဢႃႈ ပၼ်ဢၢႆႈသၢင်ႇတေႃႇၶိုၼ်းၼေႃႈ ၵမ်းၼႆႉ ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ႁဝ်းတေလပ်းႁူလပ်းတႃၵႂႃႇၸိူဝ်းၼႆႉ ၵမ်းမၼ်းဝႃႈၵေႃႈယဝ်ႉ ပီႈသၢင်ႇတေႃႇ ၶူဝ်းၼုင်ႈသူၼႆႉ ၶူဝ်းၶူမ်းၵၢႆႇၵၢႆႇ ၵွပ်ႈပိူဝ်ႈႁဝ်းလႃႇၵူၼ်းၸၢႆး ၸိုင်ၼိုင်ႈၶူဝ်းသူ ပီႈသၢင်ႇတေႃႇဢိူၺ်း ပေႃးဝႃႈလႆႈၵေႃႈ မိူဝ်းလႅၼ်ႈႁိူၼ်းၵႂႃႇတၢင်းႁွင်ႇ ႁႂ်ႈလႆႈၵႂႃႇပွင်ႁူးလဝ်ႈလူင်ၼႃႇတီႈလႄႈ ၵႂႃႇတူၵ်းႁူးလဝ်ႈလႄႈ မိူဝ်းၵႂႃႇၶဝ်ႈၽႅဝ်ငၢႆးလၢႆးပုၼ်ႉၼႃႇ။ ၸင်ႇဝႃႈ မႄႈယိင်းလႃႇၵူၼ်းၸၢႆးငၢႆးလၢႆးပဵၼ်တီႈယူႇ၊ မႄႈယိင်းလႃႇၵူၼ်းၸၢႆးငၢႆးလၢႆးပဵၼ်တီႈယူႇ။ ၵေႃႉလႂ်ၽႂ်သေမဝ်ႇဝႃႈ ၵူၺ်းၵႃႈ ယႃႇပေႁဵတ်းၼင်ႇ ၼၢင်းဢေးလႅၵ်ႉၵေႉၼႃႇ၊ ယႃႇပေယိူင်ႈၼၢင်းဢေးလႅၵ်ႉၵေႉသေၵမ်း။ ၵူၼ်းၼႂ်းလေႃးၵႃႉႁဝ်းၼႆႉ မိူဝ်ႈယူႇလူၺ်ႈၵၼ် ၵိၼ်လူၺ်ႈၵၼ် မိူဝ်ႈလႄႈၵၢၵ်ႇ မိူဝ်ႈထၢၵ်ႇၵၼ်ၵေႃႈထၢၵ်ႇ မိူဝ်ႈတုမ်ႉၵၼ်ၵေႃႈတုမ်ႉ မိူဝ်ႈတိူဝ်ႉၵၼ်ၵေႃႈလႆႈတိူဝ်ႉ။ ယႃႇပေဢဝ်ၵႂၢမ်းပိူဝ်ႉၵႂၢမ်းဝႃႈ သမ်ႇပပႃႇရႃႇၸႃႇ သမ်ႇပပႃႇရႃႇၸႃႇ ၽြႃးၸဝ်ႈဝႃႈၸႃႇ လွင်ႈလႃႇလွင်ႈလင် လွင်ႈလႃႇသမ်ႉပေႃးဢမ်ႇၵိုတ်းသင်ၼၼ်ႉ ယႃႇပေလႃႇႁႂ်ႈပေႃးဢဝ်ႁူဝ်တေႃႇတိၼ် ဢဝ်တိၼ်တေႃႇႁူဝ်။ ထွမ်ႇၵူႈၵေႃႉ ထွမ်ႇၵူႈၵူၼ်း ထွမ်ႇတဵမ်လဵၵ်ႉ ထွမ်ႇတဵမ်ယႂ်ႇ ထွမ်ႇတဵမ်ၼုမ်ႇ ထွမ်ႇတဵမ်ထဝ်ႈ ထွမ်ႇတဵမ်ၸဝ်ႈ ထွမ်ႇတဵမ်ၶႃႈ ထွမ်ႇၵူႈပႃႈ ထွမ်ႇၵူႈၽၢႆႇ ဝၢႆႇႁူဝၢႆႇၸႂ်ႁဝ်း ထွမ်ႇၶႅမ်ႉၶႅမ်ႉ လႅမ်ႉသူပ်းလႅမ်ႉပၢၵ်ႇ မႄးမၢၵ်ႇတႃႁဝ်း မိုၼ်းလီလီ သီႁူသီၼႃႈႁဝ်း ၶႅမ်ႉၶႅမ်ႉသေလႄႈထွမ်ႇ သၢမ်ယွမ်ႇသီႇယုမ်ႇ ၵူၼ်းၼုမ်ႇၵေႃႈလူဝ်ႇဢဝ် ၵူၼ်းထဝ်ႈၵေႃႈလူဝ်ႇမႅၼ်ႈ တီႈငႅၼ်ႈလူဝ်ႇငႅၼ်ႈ တီႈၶူဝ်လူဝ်ႇၶူဝ် တီႈႁုၼ်ႉလူဝ်ႇႁုၼ်ႉ တီႈယုမ်ႉလူဝ်ႇယုမ်ႉ။ ၽူႈလႂ်ၵေႃႈ ဢွၼ်ၵၼ်ပၵ်းပႂ်ႉမႃးထွမ်ႇတြႃးယဝ်ႉလူး။ ၶမ်ႈၼႆႉ ဢွၼ်ၵၼ်ထွမ်ႇလီလီ ဢွၼ်ၵၼ်ထွမ်ႇၸႅင်ႈၸႅင်ႈ ၾင်းမူတ်းမူတ်း။ ၵူၺ်းၵႃႈ ၶႂ်ႈၶီႈယႃႇဢူတ်း ၶႂ်ႈတူတ်းယႃႇယိူၼ်ႉ ၼေႃႈ။ ၵူဝ်တွင်ႉႁဝ်း ၵႂ်ႈၶိုၼ်ႈ ၵႂ်ႈၶိုၼ်ႈတိၵ်းတိၵ်း ၶႂ်ႈၶီႈၵႂႃႇၶီႈမႃးထွမ်ႇၵေႃႈ တြႃးဢမ်ႇဝႃႈသင်၊ ၶႂ်ႈတူတ်းလၵ်းလင် တူတ်းလွႆးလွႆးၵေႃႈလႆႈ။ ၶႂ်ႈတူတ်းၼႃႇ တွင်ႉၵႂ်ႈၼႃႇ လႆႈပၢႆႈၵႂႃႇ တဵမ်လႆႈယိၼ်းတြႃးယဝ်ႉ။ တေႁေႃးပၼ်တၵႃႇႁဝ်းၶဝ် တြႃးၸႃႉ တြႃးဝၢၼ် တြႃးၼင်ႇသဵင်ထၢၼ် တြႃးလွႆးလႄႈ မိူဝ်ႈၼိုင်ႈၽၵ်းဝၢၼ် မၼ်းၸႃႉၼႅၼ်ႈၼႃႇ တြႃးၵိုၵ်းသႃႇသၼႃႇ ၽြႃးပဵၼ်ၸဝ်ႈ တြႃးႁိုဝ်ႈႁိုင် တြႃးပိုင်ႈသႂ် မီးတီႈၸႂ်ႁဝ်းၸိုၵ်ႈ မီးတီႈၸႂ်ႁဝ်းလူဝ်ႇ ပုၵ်ႉၵူဝ်ႇထွမ်ႇတြႃး ပုၵ်ႉၵူဝ်ႇႁေႃးတြႃး ပုၵ်ႉၵူဝ်ႇႁေႃးတြႃးၵေႃႈ မႃးတိၵ်းတိၵ်း ပုၵ်ႉၵူဝ်ႇထွမ်ႇတြႃးၵေႃႈ ပဵၼ်ၼင်ႇတၵႃႇႁဝ်းၶဝ်ၸိူဝ်းၼႆႉယဝ်ႉ ပဵၼ်ပုၵ်ႉၵူဝ်ႇထွမ်ႇတြႃးဝႃႈ။ တၵႃႇပုၵ်ႉၵူဝ်ႇႁေႃးတြႃးၼႆႉၵေႃႈ ဢၼ်ၶီႇႁိူဝ်းမိၼ်မႃးမီး ဢၼ်ပႆ ဢၼ်ၶီႇၵႃးမီး ဢၼ်ပႆလိၼ်မီး ဢႃႇ သီႇသီႇ ဢႃႇ သွႆႇသွႆႇ တြႃးၼႆႉ မႃးႁေႃးပၼ်ႁဝ်း သြႃႇတၵႃႇတင်းသဵင်ႈတင်းလၢႆၼႆႉ တ တြႃးၼႆႉ မၼ်းမီးၵူႈတီႈၵူႈတၢင်းၼေႃႈ၊ ယူႇၵေႃႉၵူႈၵူၼ်း။ ဢမ်ႇဝႃႈယွၼ်း ဢမ်ႇဝႃႈၶိုၼ် ဢမ်ႇဝႃႈတႆး ဢမ်ႇဝႃႈမၢၼ်ႈ၊ ပေႃးယင်းဢမ်ႇၸၢင်ႈတြႃးတႄႉ ထွမ်ႇမၼ်းလႄႈၵေႃႈ ၵူႈသူမီးတိၵ်းတိၵ်း၊ ပေႃးၸၢင်ႈတႄႉ ဢမ်ႇၸၢင်ႈဝႃႈ။ မဵဝ်းၵႃႈတြႃးၽြႃးပဵၼ်ၸဝ်ႈၼႆႉတႄႉ ပေႃးထွမ်ႇမၼ်းလႄႈၵေႃႈ မၼ်းမျၢတ်ႈဢႃႈ။ ဢၼ်ၼၼ်ႉမျၢတ်ႈ ဢၼ်ၼၼ်ႉမျၢတ်ႈတႄႉ မီး။ မီးတီႈႁဝ်းထွမ်ႇ မီးတီႈႁဝ်းတွင်း မီးတီႈႁဝ်းႁူႉ မီးတီႈႁဝ်းၵျၢင်ႉ မီးတီႈႁဝ်းၵမ် မီးတီႈႁဝ်းတႃႇၼၵုသူဝ်ႇ သီႇလၵုသူဝ်ႇ ႁဝ်းၼမ်ဝႆႉ။ ၽူႈထွမ်ႇတြႃးႁဝ်းၶဝ် တြႃးၼႆႉ ပိူၼ်ႈလဵၵ်ႉၵၼ်ႁေႃး ပိူၼ်ႈလဵၵ်ႉၵၼ်ပျေႃး ပုၵ်ႉၵူဝ်ႇ တေႃႇႁေႃးတြႃးၵေႃႈ မႃးတိၵ်းတိၵ်း ဢမ်ႇၸႂ်ႈႁိုဝ်။ မိူဝ်ႈလဵဝ် ယူႇယူႇဝႃႈ ထွမ်ႇတြႃးဝႃႈ သိင်ႇၶႃႇတေႃႇၸဝ်ႈပႃးၼၼ်ႉ သိင်ႇၶႃႇတေႃႇၸဝ်ႈပႃးၼႆႉ ပုၵ်ႉၵူဝ်ႇၸဝ်ႈပႃးၼၼ်ႉ ပုၵ်ႉၵူဝ်ႇၸဝ်ႈပႃးၼႆႉ တႃႇတေမႃးႁေႃးတြႃးၼႆႉ ႁဝ်းလူဝ်ႇပဵၼ်ပုၵ်ႉၵူဝ်ႇထွမ်ႇလႆႈ ထွမ်ႇ ထွမ်ႇတိၵ်းတိၵ်း ထွမ်ႇတိၵ်းတိၵ်း တြႃးဝၢၼ် တြႃးႁွမ်။ ၵမ်းၼႆႉ တီႈဢၼ်တြႃးဝၢၼ်ၼၼ်ႉ တၵႃႇၶဝ်တေႁူႉတီႈဝၢၼ်မၼ်း၊ တၵႃႇၶဝ်ပိူၼ်ႈဝႃႈ တြႃးႁွမ် မၼ်းဝႃႈၼၼ်ႉ တေႁူႉတီႈႁွမ်မၼ်း။ တၵႃႇၼၼ်ႉၼႆႉ ပေႃးဢမ်ႇလၢတ်ႈၼႆ ပႆႇႁူႉတီႈႁွမ်မၼ်းလူး။ ပေႃးဢမ်ႇလၢတ်ႈၼႆ ဢမ်ႇႁူႉတီႈဝၢၼ်မၼ်းလူး။ ၵူၺ်းၵႃႈ ၵမ်းၼႆႉ တြႃးမုၼ်ၸဝ်ႈ တႃႇတေႁေႃးမႃးၼႆႉ တြႃးဝၢၼ် ႁႂ်ႈပေႃးႁူႉတီႈဢၼ် ႁႂ်ႈႁူႉတီႈဢၼ်ၸိမ်းမၼ်း၊ တြႃးႁွမ် ႁႂ်ႈပေႃးႁူႉတီႈၼူမ်မၼ်း။ ဢၼ်တြႃးၼႆႉ ဢၼ်ႁွမ်ၼႆႉ တေႁႂ်ႈႁူႉတၢင်းႁွမ်ဢေႈ။ တြႃးဢၼ်ဝၢၼ်ၼၼ်ႉ တေႁႂ်ႈႁူႉတၢင်းဝၢၼ်ဢေႈ။ တေဢဝ်သင်ႁဵတ်းဢေႈ။ ၼႆႉ ၵမ်းၼႆႉ တေမႃးၶႆႈၼႄထႅင်ႈ။ ဢၼ်ႁွမ်မၼ်းၼၼ်ႉ တေဢဝ်ၶူႈၼင်ၼုမ်ႇ ဢဝ်ႁႂ်ႈႁူႉႁိုဝ်။ တြႃးႁွမ်ၼႆႉ ဢမ်ႇႁူႉ။ ဢၼ်ဝၢၼ်မၼ်းၼၼ်ႉ ႁဝ်းတေဢဝ်သူပ်းၸိမ်းဢဝ်ႁိုဝ်။ တြႃးဝၢၼ်ႁဝ်းဢမ်ႇႁူႉ။ တေႁိုဝ်လႃႇ ဢၼ်ဝၢၼ်မၼ်းၼႆႉ ထွမ်ႇတေႁဵတ်းႁိုဝ်။ လူဝ်ႇဢဝ်သႂ်ႇဝၢၼ်ႁူႁဝ်း။ ပေႃးဝၢၼ်ႁူႁဝ်း တေဝၢၼ်ၸႂ်။ ပေႃးဝၢၼ်ၸႂ်ႁဝ်း ပေႃးၼႆၸိုင် ဢမ်ႇၸၢင်ႈဢိမ်ႇ မၼ်းဝၢၼ်။ ဢၼ်ႁွမ်မၼ်း တေႁွမ်ၵႃႈလႂ်၊ ႁွမ်ၵႃႈၸႂ်လႄႈ မႃးၵႃႈႁူ။ ႁွမ်တီႈၸႂ်ၼၼ်ႉ ႁွမ်ႁိုဝ်လႄႈဝႃႈႁွမ်။ ႁွမ်ဝႆႉ ပေႃးပဵၼ်တႃႇၼ၊ ႁွမ်ဝႆႉ ပေႃးပဵၼ်သီႇလ၊ ႁွမ်ဝႆႉ ပေႃးပဵၼ်လွင်ႈၵျၢင်ႉတၢင်းၵမ်။ ပေႃးႁွမ်မႃးႁူယဝ်ႉ တေမႃးၸႂ်။ ပေႃးမၼ်းဝၢၼ်ၶဝ်ႈႁူယဝ်ႉ တေမႃးၸႂ်။ ဢၼ်ဝၢၼ်ဢၼ်ႁွမ်ၼၼ်ႉ လွမ်လွမ်မႃးၶဝ်ႈႁူဝႆႉ။ တၵႃႇၶဝ်ဝႃႈ ၸဝ်ႈဝႃႈ တြႃးဝၢၼ်ၼႆႉ ၵိၼ်တူၺ်းလႄႈ ႁူႉဢမ်ႇၸႂ်၊ တြႃးႁွမ်ပဵၼ်ၼူမ်တူၺ်းၵေႃႈ ႁူႉဢမ်ႇၸႂ်၊ မၼ်းမႃးႁူႉ။ တြႃးၼႆႉ ၵႃႈပႄႉၶႂ်ႈၵႂႃႇၼူမ်လႃႈ မၼ်းႁူႉတီႈႁွမ်၊ ၵႃႈပႄႉၶႂ်ႈၸိမ်းလႃႈ မၼ်းႁူႉတီႈဝၢၼ်။ လူဝ်ႇလႆႈဢဝ်ၵၢၼ်ႁူႁဝ်းၼၼ်ႉ ၽၢႆႇႁူႁဝ်း ၽၢႆႇသၢႆႉ ၽၢႆႇၶႂႃ ႁဵတ်းလႄႈထွမ်ႇဢဝ်။ ဝႆႉၵႃႈႁူႁဝ်းၼၼ်ႉ သမ်ႉသိုဝ်ႈၵၼ်၊ ယႃႇပေလၼ်ႇၶဝ်ႈတၢင်းသၢႆႉ ဢွၵ်ႇတၢင်းၶႂႃ။ မၼ်းၶဝ်ႈတၢင်းၶႂႃ ယႃႇလၼ်ႇဢွၵ်ႇတၢင်းသၢႆႉ။ ဝႆႉၵႃႈပေႃးၸႂ်ၶဝ်ၵႂႃႇ ႁႂ်ႈလၼ်ႇဢွၵ်ႇၶဝ်ႈမိူဝ်းၼႂ်းမူႇႁူဝ်ၸႂ်ႁဝ်း။ ၸၢင်ႈမၢတ်ႈၸၢင်ႈတွင်းယႃႇ ၸၢင်ႈမၢတ်ႈၸၢင်ႈတွင်းဢႃႈၼေႃႈ။ ပေႃးဝႃႈႁဝ်းထွမ်ႇတြႃးတေႃႇၽြႃးပဵၼ်ၸဝ်ႈၼႆ တၵႃႇၶဝ်ၵေႃႈ ယၢမ်ႈယဵၼ်လူး မုၼ်ၸၢင်းၸဝ်ႈၶဝ်ၵေႃႈ ယၢမ်ႈႁေႃးမႃးလူး ဢၼ်ဝႃႈတြႃးသၢမ်ပႃး တြႃးၽိူၵ်ႇ ဝႃႈတြႃးၶဵဝ် ဝႃႈတြႃးလမ် မၼ်းၸိူဝ်းၼၼ်ႉ ၶဝ်ၵေႃႈယၢမ်ႈႁူႉ ႁဝ်းၽႂ်မၼ်းလူး။ ထပ်ႉတႃႉ ၶႂ်ႈၶိုၼ်းဢႃႈ ပေႃးၶႂ်ႈမိူဝ်ႈပီပူၼ်ႉပီသိုၼ်းၵေႃႈ သမ်ႉၶၼ်ႈၶိုၼ်းၶႂ်ႈထႅင်ႈဢႃႈ မိူဝ်ႈၼၼ်ႉ။ တြႃးၶဵဝ် မိူဝ်ႈလဵဝ်ပဵၼ်ႁိုဝ် ဝႃႈၼၼ် ၶဝ်ၵေႃႈႁူႉလူး၊ တြႃးလမ် မၼ်းဝႃႈပဵၼ်ႁိုဝ် ႁူႉလူး၊ တြႃးၽိူၵ်ႇၵၼ်ပဵၼ်ႁိုဝ်ၵေႃႈ ႁူႉယူႇလူး။ ၼႆႉတႄႉ မၼ်းသွႆႈဢၼ်လဵဝ်ၵၼ်ယဝ်ႉၼေႃႈ။ တြႃးသင်ႇၶႃႇၸဝ်ႈၶဝ်ႁေႃး ၸရေးၶဝ်ႁေႃး ပုၵ်ႉၵူဝ်ႇၶဝ် တဵတ်ႈၼမ်ႉတဵတ်ႈထမ်း ၸိူဝ်းၼၼ်ႉ ပဵၼ်တြႃးၽိူၵ်ႇသဵင်ႈသဵင်ႈဢႃႈ တၵႃႇၶဝ်။ ဝႆႉၸႂ်ၸေႇတၼႃႇ ႁႂ်ႈလႆႈၸိုၼ်ႈၸိုၼ်ႈသႂ်သႂ် ထွမ်ႇဢႃႈၼေႃႈ။ ၵမ်းၼႆႉ တြႃးလမ်မၼ်းတႄႉ ၼင်ႇႁဝ်းတေပူၼ်ႉမူၼ်ႉလွတ်ႈပႅတ်ႈ တြႃးလမ်ၼၼ်ႉ ဢွၼ်ၵၼ်ဝႄႈပႅတ်ႈ ၵႆၵႆပႆယၢဝ်းယၢဝ်း ယၢၼ်ပႅတ်ႈမၼ်းသေၵမ်းၼေႃႈ။ ၵူၺ်းၵႃႈ တြႃးၶဵဝ် မိူဝ်ႈလဵဝ် ဢမ်ႇၸႂ်ႈႁိုဝ်၊ ပေႃးလႆႈႁဝ်းထုၵ်ႇၶၢမ်ႇ ၵၢမ်ႇႁဝ်းထုၵ်ႇၺႃး မဵဝ်းတြႃးၶဵဝ်ဝႃႈၼၼ် မၼ်းလွတ်ႈႁူဝ်ၽႂ်လႆႈၼေႃႈ။ ပေႃးပဵၼ်ပုထုၸၼ်ႇ လေႃးၵီႇ ၼိုင်ႈၵုၼ်သွင်ၶႃ ပႃးသွင်ၶႅၼ်ၼႆႉ ဢၼ်ၼၼ်ႉတႄႉ မၼ်းတေဢမ်ႇလႆႈ ပူၼ်ႉလႄႈ တြႃးၶဵဝ်ၼေႃႈ။ ၵွပ်ႈပိူဝ်ႈ ၵႃႈဝၢၼ်ႈပၢၼ်မိူင်း မၼ်းပဵၼ်မႃးယဝ်ႉ တြႃးၶဵဝ် မၼ်းပွၵ်ႈပွၵ်ႈမႃးယဝ်ႉၼေႃႈ။ မၼ်းၵႃႈၵၢၼ် တၵႃႇႁဝ်းၶဝ်ဝႃႈ ၵူႈပွၵ်ႈၼႆႉ ၽူၼ်ငိုၼ်းၽူၼ်ၶမ်းတူၵ်းၼႆႉ ႁဝ်းလႆႈၵဵပ်းဝႆႉ။ မိူဝ်ႈလဵဝ်ၼႆႉ ပေႃးတူၵ်းမႃး လႆႈတွၵ်ႇၼႂ်းထူင်ႁဝ်းဢွၵ်ႇႁႂ်ႈတီႈ မၼ်းပဵၼ်ၽူၼ်ဢဝ်လူး။ မိူဝ်ႈၵူႈပွၵ်ႈဢႃႈ ပေႃးၽူၼ်ငိုၼ်းၽူၼ်ၶမ်းတူၵ်းဝႃႈ ပေႃးၼႆ လႆႈၵဵပ်းသႂ်ႇတိူၵ်ႈၵၢင်ႇၵၢင်ႇ ႁဝ်းသႂ်ႇထူင်ႁဝ်း ပိုတ်ႇဝႆႉ ပိုတ်ႇဝႆႉ။ မိူဝ်ႈလဵဝ် ပေႃးတူၵ်းမႃး ၵဵပ်းဢွၵ်ႇတီႈၵေႃႈ ၸုၵ်းၼႂ်းထူင်ႁဝ်းဢွၵ်ႇ ၸုၵ်းၼႂ်းထူင်ဢွၵ်ႇၵႂႃႇ တူၵ်းမႃးႁိူၼ်းမႃး 50 ပႃး ၶႂ်ႈလႆႈဢွၵ်ႇၵႂႃႇ။ ၼႆႉၼႆႉ ငၢၵ်ႈၵႅပ်ႈတြႃး ၵၢပ်ႈတြႃးၶဵဝ်လႄႈၼႆႉ ငၢၼ်းၸႂ်ႁိုဝ်လူး ၼႃႇ။ တြႃးၽိူၵ်ႇပဵၼ်ဢၼ်လႂ်၊ ဢၼ်ၸႂ်ႁဝ်း ၸေႇတၼႃႇႁဝ်းမီး၊ ဢၼ်ၸေႇတၼႃႇႁဝ်းၸိုၼ်ႈသႂ်၊ ဢၼ်ႁဝ်းၸႂ်ၶတ်းၸႂ်လူႇ ၶတ်းၸႂ်ထွမ်ႇ ၶတ်းၸႂ်လူႇ ၶတ်းၸႂ်ဝႆႈ ၼႆႉႁွင်ႉတြႃးၽိူၵ်ႇ။ တြႃးၶဵဝ်ပဵၼ်ဢၼ်လႂ်၊ ပိူၼ်ႈၵႂႃႇၸူႉၵႂႃႇၸုင် ၵႂႃႇဢုပ်ႇၵႂႃႇဢူဝ်းၵၼ် ပိူၼ်ႈတေႁေႃးတြႃးဝႃႈ ႁေႃးႁေႃးမႃး မႃးတိုၵ်းတူၵ်းႁိူၼ်းမႂ်း ငိုၼ်းၵႃႈၼၼ်ႉ ငိုၼ်းၵႃႈၼႆႉၼိုင်ႈ ၶဝ်ႈႁိူၼ်းမႂ်းၵႃႈၼၼ်ႉၵႃႈၼႆႉ။ ၵမ်းၼႆႉ သမ်ႉပႆႇမီးလႃးလႃး မီးမႃး ပေႃးမႃးသၵိၼ်သၵ်းသၢင်ႈ ပေႃးမီးၶႃႈၵေႃႈ ၶၢႆၶႃႈၶဵဝ် ပေႃးမီးၶဝ်ႈ ၶၢႆၶဝ်ႈၶဵဝ် မီးသင်ၵေႃႈ ၶၢႆၶဵဝ်ဝႆႉ တႄႉဝႃႈ ပေႃးဢမ်ႇသမ်ႉလႆႈ ပိူၼ်ႈႁွင်ႉတြႃးၶဵဝ်။ မိူဝ်ႈၼႆႉ ပႆႇသႂ်ႇၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ ဝူင်ႈတေမႃးတႄႉ လိူၼ်ၼၼ်ႉလိူၼ်ၼႆႉလႄႈ ဝၼ်းထီႉၼၼ်ႉဝၼ်းထီႉၼႆႉ လႆႈသႂ်ႇဢမ်ႇသႂ်ႇယဝ်ႉ ဢမ်ႇယဝ်ႉၵေႃႈ လႆႈၵူႈပိူၼ်ႈသႂ်ႇ ႁွင်ႉဝႃႈတြႃးၶဵဝ် ဝႃႈၼၼ်ၼေႃႈ။ ၼၼ်ႉတြႃးၶဵဝ်ဢႃႈ။ ဢၼ်တၵႃႇၶဝ်မႃးထွမ်ႇတြႃး ႁေႃးပျေႃးၼႆႉ ပဵၼ်တြႃးၽိူၵ်ႇဝႃႈၼႆ။ တြႃးလမ်ၼၼ်ႉ ပဵၼ်ဢၼ်လႂ်လႃႇ ၵမ်းၼႆႉၼႆႉ တြႃးလမ် ၽႂ်ယႃႇယူႇၸမ်မၼ်း ဝႄႈလႄႈ ဝႄႈလႄႈၼႆႉ။ ၵူၼ်းႁဝ်းဝၢၼ်ႈလဵဝ်ၵၼ် ႁၵ်ႉၵၼ်ၼႆႉ ၶဝ်ႈၼႂ်းတြႃးလမ်။ ၵူၼ်းႁဝ်းဢိူင်ႇလဵဝ်ၵၼ် ႁၵ်ႉပႅင်းၵၼ် ၶဝ်ႈၼႂ်းတြႃးလမ်၊ ၵူၼ်းႁဝ်းပဵၼ်ၽႃႇသႃႇၸိူဝ်ႉၶိူဝ်းမဵဝ်းလဵဝ်ၵၼ် ႁၵ်ႉၵၼ်ပဵၼ်ၶဝ်ႈၼႂ်းတြႃးလမ်။ တီႈဢၼ်ၶဝ်ႈတြႃးလမ်ပဵၼ်ႁိုဝ်လႃႇ၊ ယူႇၸမ်ၵၼ်တၢၼ်ႇလႂ်သေတႃႉ ပေႃးဢမ်ႇႁၵ်ႉပႅင်းၵၼ် ၵဝ်ႁဵတ်းၼၼ်ဢေႃႈ မႂ်းႁဵတ်းၼႆဢေႃႈ၊ ၵဝ်ပဵၼ်ၸိူင်ႉၼၼ် မႂ်းပဵၼ်ၸိူင်ႉၼၼ်၊ ၵဝ်ၶၢႆမႂ်း မႂ်းၶၢႆၵဝ်၊ ၵမ်းပိူၼ်ႈဢဝ်သႂ်ႇထွင်ႇၼႆ ၵမ်းပိူၼ်ႈဢဝ်ႁႅမ်တၢႆဝႆႉၼႆတႄႉ ၶဝ်ႈတြႃးလမ်ဢေႃႈ ၵမ်းၼႆႉ ၶဝ်ႈမႃးတြႃးလမ်ဢႃႈ ၵူၼ်းႁႅမ်တၢႆမႃး မၼ်းႁဵတ်းၼၼ်ဝႃႈ မၼ်းႁဵတ်းၼႆဝႃႈ လႄႈပိူၼ်ႈႁႅမ်ပႅတ်ႈဢႃႈ ၵူၼ်းပႆႇတၢႆသမ်ႉၸႂ်လမ်မႃး ၵမ်းၼႆႉ ပီတၢႆၼွင်ႉမႃး လူႉ ၶဝ်ၽိတ်းၸႂ်ၼႃႇမႃး ၵမ်းတၼ်းလႆႈႁဵတ်းႁၢင်ႈ ၵမ်းတၼ်းလႆႈဝႃႈႁၢင်ႈလႆႈ ၵမ်းတၼ်းလႆႈတွင်းပၢၼ်ႇ တွင်းပၢၼ်ႇသမ်ႉ ပေႃးဢမ်ႇလႆႈမႃးဝႃႈ ပေႉပဵၼ်ႁိုဝ်မႃးၵေႃႈ မိူဝ်ႈလႂ်လုၵ်ႉလႆႈၶိုၼ်းလႆႈမၢၼ်ႇၵေႃႈမႃးၵေႃႈ ၼႆႉ တြႃးလမ်ၼႆႉ မၼ်းၸိုဝ်ႈၸႂ်လမ်ဝႆႉ တေႃႇတၢႆတိၵ်းတိၵ်းယဝ်ႉ ၼႆႉပဵၼ်တြႃးလမ် ၶႂ်ႈယႃႇယူႇၸမ်မၼ်းဝႄႈ ႁဝ်းယူႇၸမ်ၵၼ် ႁဝ်းလူဝ်ႇႁၵ်ႉၵၼ်၊ ႁဝ်းပဵၼ်ဝၢၼ်ႈလဵဝ်ၵၼ် လူဝ်ႇႁၵ်ႉၵၼ်၊ ပဵၼ်ဢိူင်ႇလဵဝ်ၵၼ် လူဝ်ႇႁၵ်ႉၵၼ်၊ ပဵၼ်ႁိူၼ်းလဵဝ်ၵၼ် လူဝ်ႇႁၵ်ႉၵၼ်။ ပေႃးဢမ်ႇႁၵ်ႉၵၼ်မႃး ၵမ်းမႃး ၵဝ်ပဵၼ်တွင်ႉထွၵ်ႈတၢင်းၼႆႉ တၢင်းၼၼ်ႉ ၵဝ်ပဵၼ်ၸုင်ႇထွၵ်ႈတၢင်းၼၼ်ႉ မၼ်းပဵၼ်ၸုင်ႇထွၵ်ႈတၢင်းၼႆႉ ၵႆႉၵႆႉပဵၼ်တြႃးလမ်ၼၼ်ႉ ယႃႇပေႁဵတ်းႁႂ်ႈမၼ်းပဵၼ်၊ လူဝ်ႇႁၵ်ႉၵၼ် လူဝ်ႇပႅင်းၵၼ် ၵႂႃႇဝၼ်းတႃႇမိူဝ်းၼႃႈ။ ၸၢၼ်ႈၼႆႉ ပိူၼ်ႈႁွင်ႉဝႃႈ ႁိူဝ်ႈဝေႇတြႃးလမ် ႁိူဝ်ႈဝေႇတြႃးလမ်ၼေႃႈ။ ဝေႇလႄႇတြႃးလမ် သုတ်ႉၸမ်တြႃးၽိူၵ်ႇ မိူဝ်ႈလဵဝ် ၵိင်ႇၵိူၵ်ႇၼႂ်းတြႃးၶဵဝ် ၼႆလူး။ သုတ်ႉၸမ်တြႃးၽိူၵ်ႇ လူဝ်ႇထွမ်ႇတြႃးတေႃႇၽြႃးပဵၼ်ၸဝ်ႈၼႃႇ၊ ၵိင်ႇၵိူၵ်ႇၼႂ်းတြႃးၶဵဝ် ဢၼ်ဝႃႈၼွၼ်းယူႇၵေႃႈ ယူႇၼႂ်းတြႃးၶဵဝ် ၼင်ႈယူႇတြႃးၶဵဝ်ဢႃႈ၊ မုင်ႈတီႈမႃးမိူဝ်ႈလႂ် ပေႃးလႆႈၵဵပ်းငိုၼ်းႁဝ်းမိူဝ်ႈလႂ် ပေႃးလႆႈၵဵပ်းၶဝ်ႈမိူဝ်ႈလႂ် ၸူႇၸူႇ ယူႇယူႇမႃး ယူႇယူႇ ၶၢမ်ႇတၢင်းႁႂ်ႈယၢပ်ႇ ၵႂႃႇႁႃဝႃႈမႃးႁိုဝ် ပေႃးၶၢၼ်ႉၵႂႃႇသမ်ႉ ၸၢင်ႈၺႃးတြႃးၶဵဝ်ၵေႃႈ ႁဵတ်းၼႆၼႆႉ ႁဵၼ်းတြႃးၶဵဝ်တီႈ တီႈမီးၵႃႈလႆႈၵူႈ မီးၵႃႈလႆႈၸိၵ်း မီးၵႃႈလႆႈၶၢႆၶဵဝ် ၼႂ်းႁွင်ႈတြႃးၶဵဝ် ၼႆႉၼေႃႈ။ ဢၼ်ပဵၼ်ၵုသူဝ်ႇၼႃႇ ပုၼ်ႈပုၼ်ႈၽွၼ်းတၢင်းလီႁဝ်းၼႆႉ မီးတြႃးၽိူၵ်ႇၵႂႃႇယဝ်ႉ တၵႃႇၶဝ် မီးတြႃးၽိူၵ်ႇၵၼ်ၵႂႃႇယဝ်ႉ။ တြႃးၽိူၵ်ႇၼႆႉ ႁိုဝ်ဝႃႈတြႃးၽိူၵ်ႇၼႆႉ ပေႃးမၼ်းၸႂ်လမ်ဢိတ်းၵေႃႈ တႃႇတေထွမ်ႇတြႃးၵေႃႈဢမ်ႇမီး၊ ၽူဝ်လႄႈမေးဢမ်ႇမႅၼ်ႈၵၼ်ဢိတ်းၵေႃႈ တႃႇတေထွမ်ႇတြႃးၵေႃႈဢမ်ႇမီး၊ တွင်ႉမႆႈၶႂ်ႈၵိၼ်ဢိတ်းၵေႃႈ တႃႇတေၵႂႃႇထွမ်ႇတြႃးၵေႃႈဢမ်ႇမီး၊ ႁူဝ်ၶႂ်ႈၵတ်းဝတ်းၼၢဝ်ႁၢဝ်မူၺ်ႈ မိုၼ်ႈၶိုၼ်ႈၶိုၼ်ႈသႃႇမႃးၵေႃႈ တႃႇတေၵႂႃႇထွမ်ႇတြႃးၵေႃႈဢမ်ႇမီး၊ မီးဢမူႉဢယႃႇ ၵႃႈၼၵ်းၼၵ်းၼႃပႃးပၢၼ်ၵေႃႈ တႃႇတေၵႂႃႇထွမ်ႇတြႃးၵေႃႈဢမ်ႇမီး၊ ၵိၼ်ၸဵပ်းလဵပ်ႈႁၼ်ဢိတ်းၵေႃႈ တႃႇတေၵႂႃႇထွမ်ႇတြႃးၵေႃႈဢမ်ႇမီး၊ တွင်ႉပုမ်ဢူၺ်းပုမ်ပိဝ် တွင်ႉၵႅတ်းဢိတ်းၼိုင်ႈၵေႃႈ တႃႇတေၵႂႃႇထွမ်ႇတြႃးဢမ်ႇမီး။ တွင်းဝႃႈ ပေႃးမၼ်းမီးယၢင်ႇဢိတ်းယဝ်ႉ ၵမ်းၼႆႉ ယေႃးၵႃႇဢၼႃႇၵေႃႈဢမ်ႇမီးဢေႈ၊ ဢမ်ႇထုၵ်ႇမီးၶမ်ႈၶွင်မွင်ဢမ်ႇသဝ်း ၶဝ်ႈၵေႃႈလႆႈၵိၼ်ယဝ်ႉယႃႇဢေႈ၊ ၽူဝ်လႄႈမေးၵေႃႈ တိုၵ်ႉႁၵ်ႉၵၼ်ႁေ တွင်းဝႃႈ ၸႂ်ၸိုၼ်ႈၸႂ်သႂ် တွင်းဝႃႈ ၶတ်းၸႂ်ထွမ်ႇတြႃးၽိူၵ်ႇၼၼ်ႉၼႃႇ။ ပေႃးယင်းမီးတၢင်းၸႂ်လမ်ယူႇဢိတ်းၼႆ တြႃးၽိူၵ်ႇၼႆႉ ၽွမ်ႉယူႇၸမ်မၼ်း ၽွမ်ႉယူႇၸမ်မၼ်း ၽွမ်ႉၶႂ်ႈထွမ်ႇ ၽွမ်ႉၶႂ်ႈယိၼ်း။ ပေႃးယင်းမီးတြႃးၽိူၵ်ႇ ပေႃးယင်းမီးၸႂ်လမ်ၼၼ်ႉ မၼ်းၶႂ်ႈယိၼ်းတြႃးၽိူၵ်ႇ၊ ပေႃးဢမ်ႇမီးတၢင်းၸႂ်လမ် ၸွင်ႇၶႂ်ႈယိၼ်းတြႃးၽိူၵ်ႇ ၼေႃႈ။ တြႃးၽိူၵ်ႇ တြႃးၸိုၼ်ႈ တြႃးသႂ် တြႃးၼႆႉ ၶဝ်ႈၸႂ်ၶဝ်ႈၶေႃး တၵႃႇႁဝ်းၶဝ်ၼေႃႈ၊ ႁႂ်ႈလႆႈမီးယွင်ႈၵျၢင်ႉတၢင်းၵမ်သေၵမ်းၼေႃႈ။ ၵမ်းၼႆႉ ၼိုင်ႈ ဝႄႈလႄႈတြႃးလမ် သုတ်ႉၸမ်လႄႈတြႃးၽိူၵ်ႇၼေႃႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၵၢပ်ႈႁဝ်းလႆႈၵိင်ႇၵိူၵ်ႇၼႂ်းတြႃးၶဵဝ် ၽိူၼ်ၵုၼ်ဢၢင်းပွင်လႅင်း ပဵဝ်လႆႈၸႅင်ႈ ပဵၼ်ၼုမ်ႇတၢင်ထဝ်ႈလီယဝ်ႉ။ ၼႆႉ တြႃးၼၼ်ႉ ပဵၼ်ၸိူင်ႉၼႆ။ ဢၼ်ဝၢၼ်သႂ်ႇတၢင်းႁူၼႃႇ တြႃးဝၢၼ်ၼႃႇ၊ ဢၼ်ႁွမ်လူႇႁွမ်ၶူဝ်ၶဝ်ႈၸႂ်ႁဝ်းၼႃႇ၊ ႁွမ်တႃႇၼ ႁွမ်သီႇလ ႁွမ်ၵုသူဝ်ႇ ႁွမ်ဢရူႇပၵုၼိပ်ႉပၢၼ်ႇႁဝ်းၼၼ်ႉ တွင်ႈလႆႈသႂ်ႇၸႂ်သႂ်ႇၶေႃးၼေႃႈ။ ၸိူဝ်းမီးၸေႇတၼႃႇ ၸိူဝ်းမီးဝႃႇသၼႃႇတႄႉ ပေႃးၵႂႃႇယိၼ်းပိူၼ်ႈႁေႃးၼႄၵၼ် ၵေႃႈၼႄၵၼ် ၼၼ်ႉၶဝ်ၵႆႉထွမ်ႇ ၼၼ်ႉၶဝ်ၶႂ်ႈႁေႃး ငူဝ်ႈဝႆႉႁႅဝ်ၼၼ်ႉၵေႃႈ မႃးႁူႉတီႈပွင်ဢိတ်း ပုၼ်ႉၼႃႇတႄႉ မၼ်းၶဝ်ႈတၢင်းသၢႆႉ ၸႂ်လၢႆဢွၵ်ႇတၢင်းၶႃယဝ်ႉဢႃႈ။ မိူဝ်ႈၸဝ်ႉၼၼ်ႉတႄႉ မၼ်းတိုၼ်းၶဝ်ႈၸႂ်ၶဝ်ႈၶေႃးယဝ်ႉ။ ပိူၼ်ႈႁေႃးၵေႃႈဝႃႈဢမ်ႇႁူႉ ပိူၼ်ႈလၢတ်ႈၵေႃႈဝႃႈဢမ်ႇၸႅင်ႈ ပိူၼ်ႈလၢတ်ႈထႅင်ႈၵေႃႈဝႃႈ ႁႂ်ႈႁိုဝ်မေႃဝႆႉ ပုၼ်ႉၼႃႇတႄႉ ၵႃႈပဵင်းၶႂ်ႈႁေႃး မၼ်းတိုၼ်းၶဝ်ႈယဝ်ႉ။ ၵူၼ်းတႄႉ ၸိူဝ်းၼၼ်ႉၼႆတႄႉ မၼ်းပဵၼ်ၶိုၵ်ႉၶီႈၶမ် ၶႅင်ၶႅင်ၶႅင် မဵတ်ႉပဵင်း သမ်ႉၵူၼ်းဢႅပ်းၼင် ဢၼ်ဝၼ်းၵၢင်ၸွမ်းမၼ်းတႄႉတႄႉ ၸိူဝ်းၼၼ်ႉၼႃႇ။ ဢၼ်လိူဝ်ႁႅင်းၼႃႇယဝ်ႉဢႃႈ။ မၼ်းပဵၼ်ၵူၼ်းဢႃႈ ၵူၼ်းမႃးႁိၼ်ၶဵဝ်ႈမႃႉ ၵျႃႉတႄႉၵျႃႉ ၽိူၵ်ႇၵႄႈလႅၵ်ႈ ၵႅၼ်ႇၵႅၵ်ႈၵႅၵ်ႈ ၼမ်ႉထွၵ်ႇၵႃႈလႂ် ၼမ်ႉထွၵ်ႇၵႃႈလႂ် မၼ်းဢွၵ်ႇမႂ်ထႅင်ႈယဝ်ႉယဝ်ႉ မၼ်းဢွၵ်ႇမႂ်ထႅင်ႈယဝ်ႉယဝ်ႉ။ ဢၼ်တြႃးၽိူၵ်ႇလႄႈ ပေႃးဢမ်ႇၶဝ်ႈၸႂ်ၼၼ်ႉ မိူၼ်မၢၵ်ႇႁိၼ်မွၵ်ႇမႂ်ၼၼ်ႉၼႃႇၼေႃႈ။ မၢၵ်ႇႁိၼ်မွၵ်ႇမႂ်ထႅင်ႈၼၼ်ႉၼႃႇၼေႃႈ။ မၢၵ်ႇႁိၼ်ၶဵဝ်ႈမႃႉ ၵျႃႉၵျႃႉ ၶၢဝ်လီၵျႃႉ ဢဝ်ၼမ်ႉမႃးထွၵ်ႇထႅင်ႈ ၵူၺ်းတၢင်ႇတေဢွၵ်ႇမႂ်မီး။ ၵူၼ်းၼႂ်းလေႃးၵ တူၺ်းတူဝ်ၼႆႉ ၵျႃႉၵျႃႉ ၵူၺ်းၵႃႈ ၸႂ်ဢမ်ႇပွင်ႇတြႃး ၵႃႈပႆၶႂ်ႈႁေႃး ပေႃးႁေႃးၶိုၼ်းထႅင်ႈ သမ်ႉဝႃႈဢမ်ႇႁူႉ မဵဝ်းၼၼ်ႉ ပွင်ႇၸႂ်ႁဵတ်းမဵဝ်းၼၼ်ႉၼႆႉ။ ဝႃႈထွမ်ႇၼမ်ႁေ ဝႃႈၵမ်ႁေ ဢုပ်ႉၵိၼ်ၵူၺ်း ဝႃႈၼႆ ၼမ်ထူၼ်ႈယဝ်ႉၼႃႇ။ ဝၼ်းၸၢင်ႈၵမ်သီႇ ႁေ ဝႃႈတႃႉၵမ်သီႇၼႆႉ တွင်ႉၵႂႃႇႁဝ်းမႃးလႄႈ လွင်ႈမၼ်းလိုဝ်ႈႁႅင်းဢႃႈ ၸိူင်ႉၼၼ်တႄႉ ႁေႃးလႆႈ ႁေႃးလႆႈ။ ဢမ်ႇၸႂ်ႈဝႃႈ ပိူၼ်ႈဝႆႉ ႁဝ်းၵေႃႈပဵၼ်ၼၼ်ၼႃႇ၊ သင်ဝႃႈႁဝ်းပဵၼ်ၼၼ် ႁဝ်းၵႂႃႇၸွမ်းၸဝ်ႈၽြႃးလူး။ ၵွပ်ႈဝႃႈႁဝ်းပဵၼ်ၼၼ်လႄႈ ဢွၼ်တၢင်းႁဝ်းတၼ်ၼႃႇလူး၊ ၸွင်ႇႁဝ်းၵႂႃႇၸွမ်းၸဝ်ႈၽြႃးလႆႈလႄႈ။ ပိူၼ်ႈဝႃႈယုၵ်ႉၵေႃႈႁဝ်းဢမ်ႇႁူႉ ပိူၼ်ႈဝႃႈၼၢမ်ႇၵေႃႈႁဝ်းဢမ်ႇႁူႉလႄႈ။ ဢွၼ်တၢင်းၼႆႉ ၸွင်ႇႁဝ်းၵႂႃႇၸွမ်းၸဝ်ႈၽြႃး။ ၵမ်းၼႆႉ ႁဝ်းယႂ်ႇမႃး ယႂ်ႇမႃး ပႃႇရမီႇႁဝ်းယႂ်ႇမႃး ယႂ်ႇမႃး ပႄႉၸူႇမႃး ႁွမ်တၢင်းႁူဝ်ၸႂ်ၶႃႈ ဝၢၼ်ႈမႃး တၢင်းတဵမ်မႃး တဵမ်ၵေႃႈ ပႆႇပေႉဝႃႈ မိူဝ်ႈလဵဝ်ၼႆႉ တူၵ်းၶိုင်ႈႁွင်ႉမၼ်းၼႃႇလူး။ ႁဝ်းသမ်ႉၺႃးသႃႇသၼႃႇၼႆႉၵေႃႈ ၸဝ်ႈပွင်ႇၸႅင်ႈလႅင်းၸႂ်မႃး ႁဝ်းၸင်ႇဝႃႈ ၶႂ်ႈၵႂႃႇၼိပ်ႉပၢၼ်ႇ ဝႃႈၶႂ်ႈမၢၵ်ႈၶႂ်ႈမီး ၵေႃႈယိင်ႈၶျၢမ်းၶျႃႇ။